မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ တႆးၵေႃႉၵူႈၵေႃႉၶႃႈ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မိူဝ်ႈၼႆႉ သြႃႇၶူးမိူင်းလီ ၸဵင်းမႆႇၶႃႈ တေဢဝ်လွင်ႈႁိူၼ်းလႄႈလွင်ႈတဵၼ်း မႃးတေႃႇတႆႇၶႆႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈငိၼ်း ႁဵတ်းၵေႃႉၵၼ်ၵႂႃႇၶႃႈၼေႃႈ။ လွင်ႈတဵၼ်းဢွၼ်တၢင်းၶႃႈ တဵၼ်းဢၼ်ပဵၼ် တဵၼ်းပႃႇရမီႇ 10 ပႃး ၶႃႈႁဝ်းသူင်ႇမိူဝ်းထိုင်တီႈပၢင်လူင်ယဝ်ႉၶႃႈ။ မီးတီႈလုၵ်ႈယိင်း တီႈပၢင်လူင်ယဝ်ႉၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်း ၸိူဝ်းဢၼ်သင်ႇဝႆႉတဵၼ်းပႃႇရမီႇ 10 ပႃး လႄႈတဵၼ်းပႄႇၸေး 24 ၼၼ်ႉ မႃးဢဝ်လႆႈယဝ်ႉၶႃႈ။ ႁွတ်ႈမိူဝ်းတီႈပၢင်လူင်ယဝ်ႉၶႃႈၼေႃႈ။ ဢဝ်ၼႆႉၵေႃႈ တဵၼ်းပႃႇရမီႇ 10 ပႃးၼႆႉ လူဝ်ႇတႆႈၵူႈဝၼ်း ၵူႈဝၼ်းၵေႃႈလီၶႃႈ ဝၼ်းတူၼ်ႈ ဝၼ်းတူၼ်ႈ။ ပေႃးဝႃႈဢမ်ႇလႆႈတႆႈၵူႈဝၼ်းၼႆၵေႃႈ ပေႃးပဵၼ်ဝၼ်းထုၼ်း ဝၼ်းလီ လူဝ်ႇလႆႈတႆႈၶႃႈ။ ဢမ်ႇၼၼ်ၵေႃႈ တႆႈဝၼ်းထွၵ်ႈ ဢမ်ႇၼၼ်ၵေႃႈ တႆႈဝၼ်းၵိူတ်ႇ ဢမ်ႇၼၼ်ၵေႃႈ တေဢွၵ်ႇၶၢဝ်းတၢင်း တႆႈယဝ်ႉသေ ၸင်ႇၵွႆႈဢွၵ်ႇၶၢဝ်းတၢင်းၶႃႈ။ တဵၼ်းပႃႇရမီႇ 10 ပႃး ဢၵျူဝ်းမၼ်းလၢတ်ႈဝႆႉၼႂ်းၵျၢမ်း ၸဝ်ႈသြႃႇလူင်ႁဝ်းၶႃႈ တႅမ်ႈဝႆႉဝႃႈ တဵၼ်းပႃႇရမီႇ 10 ပႃးၼႆႉ ႁဝ်းၶႃႈ ပဵၼ်ၵူၼ်းပုထုၸဵၼ်ႇၼႆႉ လူဝ်ႇတႆႈၵူႈဝၼ်း ပေႃးပဵၼ်လႆႈၶႃႈၼေႃႈ တႆႈၵူႈဝၼ်း။ ပေႃးဝႃႈဢမ်ႇပဵၼ်လႆႈတႆႈၵူႈဝၼ်းၵေႃႈ လူဝ်ႇတႆႈၵူႈလိူၼ် လႄႈ မိူဝ်ႈႁဝ်းတေဢွၵ်ႇၶၢဝ်းတၢင်း ႁႂ်ႈတႆႈတဵၼ်းပႃႇရမီႇ 10 ပႃး ယဝ်ႉယႃႇသေၶႃႈလီငၢမ်း သေၸင်ႇၵွႆႈဢွၵ်ႇၶၢဝ်းတၢင်း လႆႈဝႃႈႁဝ်းမီးပႃႇရမီႇ 10 ပႃး ၸွမ်းၸွႆႈထႅမ်ႁဝ်း။ ၵူၼ်းႁဝ်းၶႃႈၼႆႉ ပေႃးမီးပႃႇရမီႇ 10 ပႃး ပေႃးၼႆၸိုင် ႁဵတ်းသင်ၵေႃႈငၢႆႈၼႃႇၶႃႈ ႁဵတ်းသင်ၵေႃႈငၢႆႈ။ ပေႃးဝႃႈမီးပႃႇရမီႇ 10 ပႃးၼႆႉ ႁဵတ်းသင်ၵေႃႈငၢႆႈၵူႈမဵဝ်း ႁဵတ်းသင်ၵေႃႈဢွင်ႇၵူႈမဵဝ်း ႁဵတ်းသင်ၵေႃႈမၢၼ်ၵူႈမဵဝ်းၼႃႇၶႃႈ။ ပႃႇရမီႇ 10 ပႃး မီးပႃးၵႃႇထႃႇမၼ်းၵူႈတူၼ်ႈၶႃႈ။ ယဝ်ႉၵေႃႈ ၼႂ်းတဵၼ်းၵေႃႈပဵၼ်ပႃႇရမီႇ 10 ပႃး ဢၼ်ႁေႃႇတဵၼ်းမိူဝ်းၵေႃႈပဵၼ်ပႃႇရမီႇ 10 ပႃး ၵႂၢမ်းဝႆႈမၼ်းၵေႃႈပဵၼ်တဵၼ်းပႃႇရမီႇ 10 ပႃး ပၼ်ၵႂႃႇၸွမ်းၵၼ်ၶႃႈၼႃႇ ပၼ်ၵႂႃႇၸွမ်းၵၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉႁဝ်း ပီႈၼွင်ႉဢပွင်း သူႇတေႃႇၵွင်း ၵူၼ်းလီတင်းလၢႆႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉတင်းသဵင်ႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸိူဝ်းဢၼ်ၶႂ်ႈတႆႈတဵၼ်းပႃႇရမီႇ 10 ပႃးၼၼ်ႉ မိူဝ်ႈၵွၵ်းတဵၼ်းၼၼ်ႉ ႁႂ်ႈၵွၵ်းလီလီ။ ပေႃးဝႃႈၵွၵ်းလီလီ ပေႃးၼႆၸိုင် တေလႆႈၵႃႇထႃႇ ဢၼ်သြႃႇမိူင်းလီ ႁေႃႇမိူဝ်းတီႈတူၼ်ႈတဵၼ်းၶႃႈ။ မီးၵႃႇထႃႇသွင်ပုၵ်ႈၼႃႇ မီးၵႃႇထႃႇသွင်ပုၵ်ႈ မီးၵႃႇထႃႇပႃႇရမီႇ 10 ပႃး လႄႈ ၵႃႇထႃႇပႄႇၸေး 24 ၸွမ်းၵၼ်မိူဝ်း။ ယဝ်ႉၵေႃႈ ၵႂၢမ်းသူးတွင်းၵေႃႈ ပႃးမိူဝ်းၵႂႃႇတီႈတဵၼ်းၼၼ်ႉ ၵူႈတူၼ်ႈၵူႈတူၼ်ႈၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈတႆႈတဵၼ်းပႃႇရမီႇ 10 ပႃး ႁႂ်ႈပေႃႈမႄႈပီႈၼွင်ႉၶဝ် ၵွၵ်းလွႆးလွႆး ၵွၵ်းလွႆးလွႆး ၵွၵ်းထိူင်းထိူင်း ၵွၵ်းလီလီ ၼႃႇ တေလႆႈႁေႃးၵႃႇထႃႇ။ ပေႃးဝႃႈၵွၵ်းႁိပ်ႈ ၵွၵ်းၼႅတ်ႈ ပေႃးၼႆ မၼ်းတေသိၵ်ႇ ပေႃးသိၵ်ႇၵေႃႈ ဢမ်ႇလႆႈႁေႃးၵႃႇထႃႇယဝ်ႉ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွၵ်းလွႆးလွႆးၶႃႈၼေႃႈ ဢၼ်တဵၼ်းတီႈၶဝ်သူင်ႇမိူဝ်းတီႈပၢင်လူင်ၼၼ်ႉ ပဵၼ်တဵၼ်းပႃႇရမီႇ 10 ပႃး ၼႃႇ တဵၼ်းပႃႇရမီႇ 10 ပႃး လႄႈတင်းတဵၼ်းပႄႇၸေး 24 ၶႃႈဢေႃႈ။ တဵၼ်းပႃႇရမီႇ 10 ပႃးၼႆႉ မိူဝ်ႈၸဝ်ႈသြႃႇလူင် ၼႃႇ မိူဝ်ႈၸဝ်ႈသြႃႇလူင် ၸဝ်ႈသြႃႇဝိၸႆး ဢဝ်သဵမ်သေလႄႈ ၶုတ်းသဵၼ်ႈတၢင်းၶိုၼ်ႈ လွႆမျႃႉသပိတ်ႈ ၵဵင်းမႆႇၼႆႉ မၼ်းၸဝ်ႈၵေႃႈ တႆႈၵူႈဝၼ်းၶႃႈဢေႃႈ။ မၼ်းၸဝ်ႈတႆႈၵူႈဝၼ်း။ ၸဝ်ႈမုၼ်ၸၢင်းဝိၸႆးၼႆႉ ဢဝ်သဵမ်သေလႄႈ ၶုတ်း ၶုတ်းသဵၼ်ႈတၢင်းၶိုၼ်ႈလွႆသုထဵပ်ႈ သမ်ႉပေႃးဢွင်ႇယဝ်ႉတူဝ်ႈလီငၢမ်း ၼႆၵေႃႈ ၼႂ်းသိုဝ်ႈပိုၼ်းၸဝ်ႈၵေႃႈဝႃႈ ၸဝ်ႈတႆႈတဵၼ်းပႃႇရမီႇ 10 ပႃး ၵူႈဝၼ်းၵူႈဝၼ်းၶႃႈ။ ပေႃးဝႃႈႁဵတ်းဝႆႉယဝ်ႉၼႆ ပေႃးၵၢင်ၼႂ်တိုၼ်ႇမႃး ပေႃးမႃးဝႆႈၽြႃးၵေႃႈ တႆႈတဵၼ်းၶႃႈ။ မၼ်းၸဝ်ႈတႆႈၵူႈဝၼ်း။ မိူဝ်ႈၼၼ်ႉ ၸဝ်ႈႁဝ်းပဵၼ်မုၼ်ၸၢင်းၼႃႇ တေႃႇထိုင်သဵၼ်ႈတၢင်းသမ်ႉပေႃး တၢင်းၵႃးမိူဝ်းထိုင်ၼိူဝ်လွႆမျႃႉသပိတ်ႈ ယဝ်ႉၵေႃႈ သမ်ႉပေႃးလႆႈသိူဝ်ႇယၢင် ၵတႃႇယႃႇၵျီး ပဵၼ်တၢင်းလိူမ်ႈၶႅမ်ႉလူင် ၶိုၼ်ႈၵႂႃႇထိုင်ၵွင်းမူးၼၼ်ႉ။ ဝၢႆးသေၼၼ်ႉ ၸဝ်ႈႁဝ်းၵေႃႈလႆႈပဵၼ် ၸဝ်ႈသြႃႇလူင် ပိူၼ်ႈႁွင်ႉဝႃႈ ၸဝ်ႈၶူးဝႃး သီဝိသႆးၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၵူၼ်းလူႇၵူၼ်းဝႆႈၵူႈဝၼ်း ဢမ်ႇၶၢတ်ႇသေဝၼ်းၶႃႈ။ မီးယူႇမိူင်းလႅင်းတေႃႇ မိူင်းလႅင်းတေႃႇလပ်းသိင်ႇၶႃႈ။ ႁၢင်ႈ ၸဝ်ႈၶူးဝႃးသီဝိသႆးၼႆၶႃႈၼႃႇ။ မိူဝ်ႈလဵဝ်ၼႆႉ တူဝ်ၸဝ်ႈႁဝ်းတႄႉ ႁၢင်ႈၸဝ်ႈႁဝ်းၼၼ်ႉ ၵူၼ်းၼႆႉၵႂႃႇလူႇၵႂႃႇဝႆႈယူႇၵူႈဝၼ်းၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် မႃးထိုင်မိူင်းၵဵင်းမႂ်ႇၼႆ ၵႂႃႇလူႇၵႂႃႇဝႆႈ ႁွတ်ႈႁွတ်ႈၶႃႈလႃႈ။ မီးတီႈသဵၼ်ႈတၢင်းၶိုၼ်ႈလွႆမျႃႉသပိတ်ႈ ၵဵင်းမႂ်ႇၵမ်းလဵဝ်ၶႃႈဢေႃႈ။ မီးတၢင်းၶိုၼ်ႈမၼ်းၵမ်းလဵဝ်ၶႃႈ။ ပေႃးႁဝ်းၶႃႈတေၶိုၼ်ႈဝႆႈၵွင်းမူးၼႃႇ ပေႃးႁဝ်းၶႃႈတေၶိုၼ်ႈဝႆႈၵွင်းမူး ႁႂ်ႈၵိုတ်းဝႆႈၸဝ်ႈ ႁႂ်ႈၵိုတ်းဝႆႈၸဝ်ႈၶူးဝႃးသီဝိသႆးႁေၶႃႈၼေႃႈ။ ႁေယဝ်ႉလႄႈ ပေႃးလႆႈဝႆႈယဝ်ႉ ၸင်ႇၵွႆႈၶိုၼ်ႈဝႆႈၵွင်းမူး။ ပေႃးဝႃႈ ၵျေးၸူးၸဝ်ႈသြႃႇလူင်ႁဝ်းၶႃႈ လႆႈဢဝ်သဵမ်ၶုတ်းသဵၼ်ႈတၢင်း ၶိုၼ်ႈမိူဝ်းတေႃႇထိုင်ၵွင်းမူးၶႃႈဢေႃႈ။ မိူဝ်ႈဢၼ်ၸဝ်ႈႁဝ်းဢဝ်သဵမ်သေလႄႈ ၶုတ်းသဵၼ်ႈတၢင်း ႁႂ်ႈပိူၼ်ႈႁေႃႈၵႃးၶိုၼ်ႈလႆႈၼၼ်ႉ ပိူၼ်ႈမႃးထၢမ်ဝႃႈ ၸဝ်ႈႁဝ်းတေၶုတ်းႁဵတ်းသင်ၶႃႈလႃႇ ပိူၼ်ႈထၢမ်ၸိူင်ႉၼႆၶႃႈ။ ၸဝ်ႈႁဝ်းတွပ်ႇဝႃႈ ႁဝ်းတေၶုတ်း ႁႂ်ႈပဵၼ်သဵၼ်ႈတၢင်းလူင် ႁႂ်ႈၵႃးၶိုၼ်ႈလႆႈမိူဝ်းထိုင်ၵွင်းမူးဢေႃႈ ဝႃႈၼႆၶႃႈ။ မိူဝ်ႈၼၼ်ႉ ပႆႇမီးသဵၼ်ႈတၢင်းၵႃး တိုၵ်ႉပဵၼ်သဵၼ်ႈတၢင်းၵူၼ်းပႆတိၼ်ၵူၺ်းၶႃႈ။ ပိူၼ်ႈပႆၶိုၼ်ႈပႆလူင်းၵူၺ်း ပိူၼ်ႈပႆတိၼ်ဢဝ်။ ၵမ်းၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပေႃးလႆႈယိၼ်းဝႃႈ ၸဝ်ႈသြႃႇႁဝ်း ဢွၼ်ႁူဝ်ၼမ်းၼႃႈ ၶုတ်းသဵၼ်ႈတၢင်း တႃႇတေၶိုၼ်ႈၵွင်းမူး လွႆမျႃႉသပိတ်ႈယဝ်ႉ ပေႃးၼႆၵေႃႈ ၸိူဝ်းဢၼ်မီးသဵမ်ၵေႃႈပႃးသဵမ်၊ ၸိူဝ်းဢၼ်မီးၽႃႉၵေႃႈပႃးၽႃႉ၊ ၸိူဝ်းဢၼ်မီးၸေႃးၵေႃႈပႃးၸေႃး၊ ၸိူဝ်းဢၼ်မီးဢၼ်လၢၵ်ႈလိၼ်ၵေႃႈ ဢဝ်ဢၼ်လၢၵ်ႈလိၼ်မႃး၊ ၸိူဝ်းဢၼ်မီးၸၢင်ႉၼႃႇ ၸိူဝ်းဢၼ်မီးၸၢင်ႉ ၵူႈပွၵ်ႈၼႆႉ ပီႈၼွင်ႉတႆးၵဵင်းမႂ်ႇၼႆႉ ပိူၼ်ႈဝႃႈပဵၼ်သထေးၼႃႇၶႃႈ။ မူႇဝၢၼ်ႈၶဝ်ၼႆႉ မီးဝႆႉတၢင်းၶိုၼ်ႈတိၼ်လွႆၶႃႈ၊ ယူႇဝႆႉၽၢႆႇသၢႆႉမိုဝ်းၼႃႇ၊ ယူႇဝႆႉၽၢႆႇသၢႆႉမိုဝ်း။ ဢၼ်ၼႆႉ ပဵတ်း မိူဝ်ႈလဵဝ်ၼႆႉ ပိူၼ်ႈႁဵတ်းႁၢင်ႈတႆးဝႆႉၶႃႈဢေႃႈ၊ ႁဵတ်းႁၢင်ႈတႆးဝႆႉၶႃႈ။ ပေႃးဝႃႈ တႆးၵႃႈၼၼ်ႉၼၼ်ႉ ပဵၼ်သထေး ပဵၼ်ၸဝ်ႈၸၢင်ႉၵမ်းလဵဝ်ၶႃႈ။ ၶဝ်ၼႆႉ ပဵၼ်ၸဝ်ႈၸၢင်ႉၼႆႉ ယူႇတီႈမႄႈတႅင်ၵေႃႈမီး၊ ယူႇတီႈမူႇဝၢၼ်ႈ ႁေမႃး ႁေမိၼ်း ဢၼ်ဝႃႈၼၼ်ႉၵေႃႈမီးၶႃႈ။ မီးသွင်တီႈၼႆႉ ပီႈၼွင်ႉတႆးသထေး။ ၸိူဝ်းဢၼ်ပဵၼ်သထေးတႆးၵေႃႈ ဢဝ်မႃႉ ဢဝ်ၸၢင်ႉ ဢဝ်ဝူဝ်း ၵႂႃႇၸွႆႈလၢၵ်ႈတုမ် ၵႂႃႇၸွႆႈလၢၵ်ႈၶူၺ်လိၼ်ၶႃႈဢေႃႈ။ ၵမ်းၼႆႉ ၸိူဝ်းဢၼ်ယူႇတီႈၵႆ လႆႈယိၼ်းၶၢဝ်ႇဝႃႈ ၸဝ်ႈႁဝ်း ဢွၼ်ႁူဝ်ထူဝ်းၼႃႈ ၽွၵ်ႈတၢင်းၶိုၼ်ႈယဝ်ႉၼႆ ၸိူဝ်းဢၼ်မီးၵႃးၵေႃႈ ဢဝ်ၵႃးမႃးလၢၵ်ႈလိၼ် ႁဵတ်းၼႆၸွႆႈၵၼ် ၸင်ႇၵွႆႈပဵၼ်သဵၼ်ႈတၢင်းလူင် ၶိုၼ်ႈလွႆၵွင်းမူး လွႆမျႃႉသပိတ်ႈ ထိုင်မႃးဝၼ်းမိူဝ်ႈလဵဝ်ၼႆႉ ၶႅမ်ႉတႄႉတႄႉယဝ်ႉၶႃႈ။ ဢၼ်ၼႆႉ သိုပ်ႇပိုၼ်းမၼ်း ႁဝ်းလႆႈႁူႉဝႃႈ တဵၼ်းပႃႇရမီႇ 10 ပႃးၼႆႉ ပေႃးၽႂ်တႆႈ ၼႃႈၵၢၼ်သင်ၵေႃႈဢွင်ႇငၢႆႈ၊ ၼႃႈသင်ၵေႃႈၶိုၼ်ႈယႂ်ႇမႂ်ႇသုင်၊ ၼႃႈၵၢၼ်မဵဝ်းလႂ်ၵေႃႈ ထုၵ်ႇလီတႆႈၵူႈၵေႃႉ။ ၼႂ်းဢၵျူဝ်းလူင် ဢၼ်တႅမ်ႈဝႆႉၼႂ်းပပ်ႉၼႂ်းၵျၢမ်းၵေႃႈ ၸဝ်ႈသြႃႇၶဝ်ၵေႃႈတႅမ်ႈဝႃႈ ၵူၼ်းၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ လူဝ်ႇတႆႈတႃႇသေႇ၊ ၵူၼ်းဢွၵ်ႇဝၢၼ်ႈဢွၵ်ႇမိူင်းၵေႃႈ လူဝ်ႇတႆႈတႃႇသေႇ၊ ၵူၼ်းႁႃငိုၼ်း ၵူၼ်းၵႃႉၶၢႆၵေႃႈ လူဝ်ႇတႆႈတႃႇသေႇ။ ႁဵတ်းၵၢၼ်သင်ဢမ်ႇဝႃႈ ႁႂ်ႈႁေႃး ႁႂ်ႈလွတ်ႈ ႁႂ်ႈဝႆႈ ပႃႇရမီႇ 10 ပႃးၼႃႇ။ မၢင်ၵေႃႉၵေႃႈ ၸိူဝ်းဢၼ်မေႃလိၵ်ႈၼႆၵေႃႈ ႁေႃးၵႃႇထႃႇ ဝႆႈၽြႃးၼႃႇ၊ ဢဝ်ပႃႇရမီႇ 10 ပႃးၼႆႉဝႆႈ။ ဝႆႈသၢမ်ပႅၼ်ႇၵေႃႈလႆႈၼႃႇ၊ ဝႆႈသၢမ်ပႅၼ်ႇၵေႃႈလႆႈ သေယဝ်ႉ ၸင်ႇၵွႆႈၼွၼ်း။ ပႃႇရမီႇ 10 ပႃး ဢၼ်ဝႃႈၼၼ်ႉ မၼ်းမီး 10 ၵမ်းၵူၺ်းၼႃႇ။ ၶႃႈတေဢၢၼ်ႇပပ်ႉၼႆႉၶႃႈ။ ပပ်ႉၼႆႉ ႁိုင်ၼႆႉ ပီပွင်းမၼ်း 200 ဢဝ်ၼႆႉ ၼႂ်းၵေႃႈ တူဝ်လိၵ်ႈပေႃးလိူင်မူတ်းဢႃႉၼႆႉ။ ပဵၼ်ၸိူင်ႉၼႆၶႃႈ။ တဵၼ်းပႃႇရမီႇ 10 ပႃး တဵၼ်းပႃႇရမီႇ 10 ပႃးၼႆႉ ပဵၼ်တဵၼ်းၸဝ်ႈသြႃႇလူင်ႁဝ်းၶဝ် ၸႂ်ႉတႄႇမိူဝ်ႈမိုၼ်းသိုၼ်းၵွၼ်ႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၸဝ်ႈသြႃႇလူင်ႁဝ်းၶဝ် ဢၼ်လိုဝ်းလင်ယူႇတေႃႈလဵဝ်ၼႆႉၵေႃႈ ၶဝ်ၸဝ်ႈတႆႈတဵၼ်းပႃႇရမီႇ 10 ပႃးၶဝ် ၶဝ်ၵေႃႈလႆႈ တူဝ်ၶႃႈႁဝ်းလႆႈၵႂႃႇပဵၼ်တပႄးၶဝ်မႃး လႆႈၵႂႃႇ မိူဝ်ႈၶႃႈပဵၼ်တပႄးၶဝ် ၶႃႈၵေႃႈလႆႈၵႂႃႇ ႁဵတ်းတပႄးၶဝ်ၼၼ်ႉ ၶႃႈလႆႈႁၼ် လႆႈႁၼ် လႆႈႁူႉဝႃႈ ဢေႃႈ ဢၵျွင်းဝႃႈ ၸဝ်ႈႁဝ်းၶဝ်ၵေႃႈ တႆႈလူႇတၢၼ်း ႁဵတ်းတဵၼ်းပႃႇရမီႇ 10 ပႃးသေ တႆႈမိူၼ်ၵၼ်ၼေႃႈ ၼႆ ၶႃႈၵေႃႈလႆႈႁၼ်ၶႃႈ။ ဢၼ်ၼႆႉၶႃႈ ဢၵျူဝ်းတဵၼ်းလူင်ပႃႇရမီႇ 10 ပႃးၼႆႉ ယူႇမဝ်ႇလီ ၵိၼ်မဝ်ႇဝၢၼ် ၼွၼ်းမဝ်ႇလပ်း ပဵၼ်ဢမုသုရႃႇ ပိူၼ်ႈမၢပ်ႇပိူၼ်ႈမႂ် ပိူၼ်ႈသႄႉပိူၼ်ႈၼႄး လၢတ်ႈတြႃးတေႃႇၵၼ်လႄႈသင် ပိူၼ်ႈထၢင်ႇပိတ်းထၢင်ႇပိူင်ႈလႄႈသင် ဢမ်ႇလႆႈႁဵတ်းၵေႃႈ ပိူၼ်ႈၼႄးပိူၼ်ႈမၢပ်ႇပိူၼ်ႈမႂ် ဝႃႈႁဝ်းႁဵတ်း ဢမ်ႇလႆႈလၵ်ႉ ပိူၼ်ႈၼႄးႁဝ်းလၵ်ႉ ယူႇလီလီပိူၼ်ႈၸင်းႁဝ်း ယူႇလီလီပိူၼ်ႈဢမ်ႇႁၵ်ႉႁဝ်း ယူႇလီလီပိူၼ်ႈဢမ်ႇၶႂ်ႈလၢတ်ႈတေႃႇႁဝ်း ႁဝ်းၵႂႃႇလၢတ်ႈတေႃႇပိူၼ်ႈ ၵႂၢမ်းၼိုင်ႈၵမ်းသွင်ၵမ်း ပိူၼ်ႈၵေႃႈပၢႆႈပႅတ်ႈလႄႈလႄႈသင် ဢမ်ႇၼၼ်ၵေႃႈ ယူႇယူႇပိူၼ်ႈမႃးၸႂ်ႉႁဝ်းၶၢႆႉ တီႈယူႇတီႈသဝ်း ပိူၼ်ႈလိုပ်ႈပိူၼ်ႈႁေႃႈလႄႈသင် ဢမ်ႇၼၼ်ၵေႃႈ ၼႃႈၵၢၼ်ႁဝ်း ဢမ်ႇတၼ်းတူၵ်းၵေႃႈတူၵ်း ဢမ်ႇတၼ်းသုမ်းၵေႃႈသုမ်း ႁဵတ်းႁိုဝ်ၵေႃႈ ဢမ်ႇတူဝ်းဢမ်ႇတွၼ်း ဢမ်ႇၶိုၼ်ႈယႂ်ႇၸိူဝ်းၼၼ်ႉလႄႈသင် ဢွၵ်ႇလႄႇတၢင်ႇဝၢၼ်ႈတၢင်ႇမိူင်းလႄႈသင် ပဵၼ်ၶေႃႈယႂ်ႇၸဵပ်းလူင် ၵမ်းၵမ်းပဵၼ်ၸဵပ်းပဵၼ်ၼၢဝ် ၸူဝ်ႈဢူၼ်ႈၵိင်းၼွမ်း ၸူဝ်ႈဢူၼ်ႈၵိင်းၼွမ်း ၸူဝ်ႈပိူဝ်ႉ ၸူဝ်ႈၼင်ႈ ၸူဝ်ႈၼွၼ်း ၸူဝ်ႈၶူဝ် ၸူဝ်ႈၸူမ် ၼင်ႇၵႃႈဝႃႈမႃးပဵၼ်ႁူဝ်ပၼ်ႇႁူဝ်မဝ်းလႄႈသင် ဢမ်ႇတၼ်းမဝ်းၵေႃႈမဝ်း ဢမ်ႇတၼ်းပဵၼ်ၵေႃႈပဵၼ် ၼွၼ်းဢမ်ႇလပ်းလႄႈသင် ၼင်ႇၵႃႈဝႃႈမႃးၸိူဝ်းၼႆႉ ႁႂ်ႈတႆႈတဵၼ်းပႃႇရမီႇ 10 ပႃး ယွၼ်းသူးဢဝ်တီႈၽြႃးပဵၼ်ၸဝ်ႈ ၽူႈလႂ်ၽႂ်တေလႆႈ ၽူႈလႂ်ၽႂ်လႄႈ တေတႆႈတဵၼ်းပႃႇရမီႇ 10 ၸႃႉ ပႃႇရမီႇ 10 ပႃးၸိုင် ႁႂ်ႈလႆႈဝႆႈၽြႃး ၶၢမ်ႇသိၼ်ႁႃႈ သေယဝ်ႉ ၸင်ႇၵွႆႈတႆႈတႃႉ။ ၶီႈၽိုင်ႈမၼ်း 2 ပျႃး ဢမ်ႇၼၼ်ၵေႃႈ 2 ပျႃးၶႂၢႆး ဢမ်ႇၼၼ်ၵေႃႈ 5 ပျႃး ဢမ်ႇၼၼ်ၵေႃႈ 7 ပျႃး ၼမ်ႉၼၵ်းၶီႈၽိုင်ႈမၼ်း ႁဵတ်းၸိူင်ႉၼႆသေလႄႈ တဵၼ်းပႃႇရမီႇ 10 ပႃးၼႆႉ ဢဝ်ဢိတိပိသေႃး ၵျုၵ်ႈ 37 ဢဝ်ဢိတိပိသေႃး ၵျုၵ်ႈ 37 ယဝ်ႉသေ တၢင်ႇသိတ်ႉထိ 37 သွင်ႇၸႂ် 37 သေလႄႈ ဢဝ်ၵူၺ်ႈ ဢဝ်မၢၵ်ႇဢုၼ် လူႇၽြႃးသေ ၸင်ႇၵွႆႈတႆႈတႃႉ။ ပေႃးတေတႆႈတဵၼ်းပႃႇရမီႇ 10 ပႃး လူဝ်ႇလႆႈမီးၵူၺ်ႈသွင်ၵွပ်ႇ မၢၵ်ႇဢုၼ်ၼိုင်ႈလုၵ်ႈ လူႇတၢၼ်းၽြႃးပဵၼ်ၸဝ်ႈသေ ၸင်ႇၵွႆႈတႆႈတႃႉ။ တေလႆႈႁၼ် ၽွၼ်းလီဢၵျူဝ်းမၼ်း ယႂ်ႇလူင်တႄႉတႄႉ။ တဵၼ်းပႃႇရမီႇ 10 ပႃး ထုၵ်ႇလီတႆႈတႃႇသေႇ တၵ်းလီၵူႈမဵဝ်း ၸူဝ်ႈၵေႃႈလီ ယူႇလီၵိၼ်ဝၢၼ် ၼွၼ်းလပ်းလီတႄႉတႄႉႁေႃႈ။ ၼႆႉၶႃႈ ပဵၼ်တဵၼ်းပႃႇရမီႇ 10 ပႃး။ ပႃႇရမီႇ 10 ပႃးၼႆႉ ၵႃႇထႃႇဢၼ်ပဵၼ်တၢင်းတႂ်ႈသမ်ႉ ပဵၼ်ၵႃႇထႃႇ ၸဝ်ႈၽႅၼ်ႇလိၼ်ၼႃႇၶႃႈ။ ၵႃႇထႃႇၸဝ်ႈၽႅၼ်ႇလိၼ်ၼၼ်ႉ ဝႃႈႁိုဝ်ၼႆ ဢုင်ႇ ပထဝီႇ ပလသုင်ႇတလီႇ သပ်ႉပယု ပေႃးထိမၼ်ႇတလမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု မင်ႇၵလမ်ႇ။ ၼႆႉပဵၼ်ၵႃႇထႃႇ ၶၢမ်ႇတႂ်ႈပႃႇရမီႇ 10 ပႃး ယဝ်ႉၵေႃႈ ႁေႃးပႃႇရမီႇ 10 ပႃး သၢမ်ပျၢၼ်ႇ ဢၢၼ်ႇဝႃႈ မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ၊ သီႇလပႃႇရမီႇ သီႇလပႃႇရမီႇ သီႇလပႃႇရမီႇ၊ ပုင်ႇၺပႃႇရမီႇ ပုင်ႇၺပႃႇရမီႇ ပုင်ႇၺပႃႇရမီႇ၊ ဢုပဵၵ်ႉၶႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ၊ ၼၵ်ႉၶမပႃႇရမီႇ ၼၵ်ႉၶမပႃႇရမီႇ ၼၵ်ႉၶမပႃႇရမီႇ၊ သဵတ်ႈၸႃႇပႃႇရမီႇ သဵတ်ႈၸႃႇပႃႇရမီႇ သဵတ်ႈၸႃႇပႃႇရမီႇ၊ ဝီႇရိယပႃႇရမီႇ ဝီႇရိယပႃႇရမီႇ ဝီႇရိယပႃႇရမီႇ၊ ၶၼ်ႇတီႇပႃႇရမီႇ ၶၼ်ႇတီႇပႃႇရမီႇ ၶၼ်ႇတီႇပႃႇရမီႇ၊ ဢထိထၢၼ်ႇပႃႇရမီႇ ဢထိထၢၼ်ႇပႃႇရမီႇ ဢထိထၢၼ်ႇပႃႇရမီႇ၊ တႃႇၼပႃႇရမီႇ တႃႇၼပႃႇရမီႇ တႃႇၼပႃႇရမီႇ။ ဢၼ်ၼႆႉ မၼ်းၵႂႃႇၸွမ်းလွၵ်းဢၢင်းၶႃႈ ဢၼ်ၶႃႈဢၢၼ်ႇၼႆႉ။ ပေႃးဝႃႈဢၢၼ်ႇပဵၼ်ၵႂၢမ်းဝႆႈၽြႃး ပေႃးၼႆတႄႉ တေလႆႈၵႂႃႇၸွမ်း ဢၼ်ၸွမ်းၼင်ႇတႅမ်ႈဝႆႉၼႂ်းပပ်ႉၵူၺ်းၶႃႈ။ ဢၼ်လုင်းသြႃႇဢၢၼ်ႇၼႆႉ မၼ်းယူႇၼႂ်းလွၵ်းဢၢင်းၶႃႈ။ လွၵ်းဢၢင်းၼိုင်ႈတီႈ တေတႅမ်ႈဝႆႉသၢမ်လွၵ်း ၼိုင်ႈလွၵ်းၼိုင်ႈထႅဝ် ၵေႃႈလႆႈဢၢၼ်ႇသၢမ်ၵမ်းၼႃႇ။ ၽြႃး တြႃး သင်ႇၶႃႇ ဝႃႈၸိူင်ႉၼႆ ၼိုင်ႈထႅဝ် ၼိုင်ႈထႅဝ်ၼႆႉ တႅမ်ႈသၢမ်တီႈ သၢမ်တီႈၼႃႇ။ ပႃႇရမီႇ 10 ပႃး ပေႃးမႃးတႅမ်ႈသၢမ် သၢမ် သၢမ် ပဵၼ် 30 ပႃးၼႆၶႃႈၼေႃႈ။ ပဵၼ်ပႃႇရမီႇ 30 ပႃး။ ၵွပ်ႈပိူဝ်ႈၸိူင်ႉၼၼ် တဵၼ်းပႃႇရမီႇၼႆႉ ဢၵျူဝ်းမၼ်းၶႅမ်ႉၼႃႇၼႃႇ။ ၸိူဝ်းဢၼ်ပေႃႈမႄႈပီႈၼွင်ႉႁဝ်း ႁဵတ်းၵၢၼ်ႁဵတ်းငၢၼ်းလွင်ႈလႂ်ၵေႃႈလီ တႄႇၸႃႉ ၽုၺ်ႇႁိူၼ်းမႂ်ႇ ၽုၺ်ႇသႅင်ႇမႂ်ႇ ၽုၺ်ႇလၢၼ်ႉမႂ်ႇ ႁဵတ်းတၢင်းၵႃႉတၢင်းၶၢႆမႂ်ႇမႂ်ႇ လိူမ်ႈတူၼ်ႈမႂ်ႇမႂ်ႇ တႄႇတင်ႈမႂ်ႇမႂ်ႇ ၵူႈမဵဝ်းၵူႈမဵဝ်းၶႃႈၼႃႇ။ ႁႂ်ႈလႆႈ ယွၼ်းႁႂ်ႈတႆႈတဵၼ်းပႃႇရမီႇ 10 ပႃးသေယဝ်ႉ ၸင်ႇၵွႆႈႁဵတ်းၶႃႈ။ ပေႃးဝႃႈၼႂ်းမိူင်းတႆးႁဝ်း ၶႃႈႁဝ်း သြႃႇၶူးမိူင်းလီ ႁဵတ်းမိူဝ်းဝႆႉတီႈပၢင်လူင်ၶႃႈ။ ပေႃးဝႃႈပေႃႈမႄႈပီႈၼွင်ႉၶဝ် ၶႂ်ႈလႆႈယူႇတီႈမိူင်းလႂ်ၵေႃႈ မႃးပူႇၸႃႇဢဝ်တီႈပၢင်လူင်ၶႃႈၼႃႇ။ မႃးပူႇၸႃႇလႆႈၶႃႈ။ မိူၼ်ၼင်ႇဢၼ်ၶႃႈႁေႃးၼႄၼႆႉၶႃႈၼေႃႈ။ ပေႃးမိူဝ်းတႂ်ႈၵေႃႈ ႁဵတ်းၸိူင်ႉၼၼ်ၶႃႈၼေႃႈ။ ပၢတ်ႈၼႆႉ ဢဝ်မိူဝ်းသွင်မဵဝ်းၶႃႈ။ ၼိုင်ႈမဵဝ်း 100 ၵေႃႈလႆႈမိူဝ်း ပႃႇရမီႇ 10 ပႃး 100 တူၼ်ႈ၊ ယဝ်ႉၵေႃႈ တဵၼ်းပဵတ်ႉၸေး 24 100 တူၼ်ႈၼေႃႈ။ ဢၼ်ပဵၼ်တဵၼ်းငိုၼ်း တဵၼ်းၶမ်း ယဝ်ႉၵေႃႈ တဵၼ်းၵႄႈပၼ်ႁႃ တဵၼ်းတမ်ႇပႅၼ်ႇ တဵၼ်းမျွၵ်ႈၵျူဝ်ႇ တဵၼ်းႁၵ်ႉၵၼ် ၸိူဝ်းၼၼ်ႉ မၼ်းၵေႃႈမီးယူႇ။ မိူဝ်ႈဢွၼ်တၢင်း လႆႈသူင်ႇမိူဝ်းဝႆႉၶႃႈ။ တီႈပၢင်လူင်မီးဝႆႉ ၵူႈမဵဝ်းမဵဝ်းၶႃႈ။ ဢၼ်တီႈၶႃႈႁဝ်းလၢတ်ႈဢွၵ်ႇမႃးၼႆႉၼႃႇ ၼွၵ်ႈသေမီးတဵၼ်း တႃႇတေပူႇၸႃႇ ပူႇၸေႃႇ လူႇတၢၼ်းၽြႃးပဵၼ်ၸဝ်ႈယဝ်ႉၵေႃႈ မီးထႅင်ႈပႃး ပုၼ်ႈတႃႇၸိူဝ်းဢၼ်ယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထ ပုတ်ႉထၽြႃးပဵၼ်ၸဝ်ႈႁဝ်း မီးထႅင်ႈႁၢင်ႈၸဝ်ႈသီႇဝလီႇ လၢပ်ႈလီၼႃႇ၊ ၸဝ်ႈသီႇဝလီႇ လၢပ်ႈလီ။ ၼႆၶႃႈ၊ တၢင်းသုင်တၢၼ်ႇၼႆႉၵူၺ်းၶႃႈ၊ တၢင်းသုင်တၢၼ်ႇၼႆႉၵူၺ်း။ ၸဝ်ႈသီႇဝလီႇ ၸဝ်ႈသီႇဝလီႇ လၢပ်ႈလီၵေႃႈ ပဵၼ်တွင်းၶႃႈ။ ယဝ်ႉၵေႃႈ ၸဝ်ႈဢုပၵုတ်ႈ ၼႆႉၵေႃႈ ပဵၼ်တွင်းၶႃႈၼႃႇ။ ၸဝ်ႈဢုပၵုတ်ႈ၊ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈဢုပၵုတ်ႈ ပေႉၽေး၊ ၸဝ်ႈသင်ႇၵဵတ်ႈၸေး မီးသၢမ်သၢင်ႇ သဵမ်ႈၵႃး၊ ၸဝ်ႈဢုပၵုတ်ႈ ၶီႇပႃ တီႈၼင်ၸဝ်ႈၼႆႉ မီးပႃ ပႃ ပွင်ႇဝႃႈ ထၢတ်ႈၼမ်ႉပဵၼ်ငိုၼ်းၼႃႇ လႆႈငိုၼ်းလီ။ မီးတဝ်ႇ တဝ်ႇ ပွင်ႇဝႃႈ ဢသၢၵ်ႈယိုၼ်းယၢဝ်း။ မီးတဝ်ႇ မီးပႃ ယူႇဝႆႉတီႈၼင်ၸဝ်ႈ ဢၼ်ၼႆႉၵေႃႈမီး လႆႈမီးဝႆႉၶႃႈ။ ယဝ်ႉၵေႃႈ မီးထႅင်ႈ ၸဝ်ႈဢုပၵုတ်ႈ ၼင်ႈၼိူဝ်ၼၵႃးၼႃႇ ၼင်ႈၼိူဝ်ၼၵႃး ၼၵႃးသွင်တူဝ်ၶႃႈ ဢၼ်ၼႆႉၵေႃႈမီးၶႃႈၼေႃႈ။ လိူဝ်သေၼႆႉဢမ်ႇၵႃး မီးပႃးၸဝ်ႈဢုပၵုတ်ႈ ဢၼ် ၸဝ်ႈဢုပၵုတ်ႈ တႃႇၸပ်းတူဝ်ၶႃႈၼေႃႈ။ ၼႆႉၶႃႈ တၼ်းၼႆႉၵူၺ်း။ ဢၼ်ၼႆႉပဵၼ်တွင်းၸၢတ်ႈၵဝ်ႇၶႃႈၼႆႉ ပဵၼ်တွင်းၸၢတ်ႈၵဝ်ႇ။ ဢၼ်ၼႆႉ မိုဝ်းၸဝ်ႈၸူၵ်းသပိတ်ႈဝႆႉၼႃႇ။ ဢၼ်ၼႆႉပဵၼ်ဝႂ်မူဝ်ၶႃႈ။ မိူဝ်ႈၵွၼ်ႇၼႆႉ ၼႂ်းသိုၵ်းပိုၼ်းဝႃႈ ၵႂႃႇယူႇတီႈဝၢၼ်ႈ ဢၼ်တီႈၸမ်ဝၢၼ်ႈၵူၼ်းႁေ ၵူၼ်းသမ်ႉဢမ်ႇပႆႇႁူႉၸၵ်းသႃႇသၼႃႇ ဢမ်ႇမီးၽႂ်မႃးတူၺ်းၸဝ်ႈ ၽူၼ်သမ်ႉတူၵ်း ၸဝ်ႈႁဝ်းၵေႃႈဢဝ်ဝႂ်မူဝ်ၼႆႉ ႁဵတ်းမိူၼ်ၸွင်ႈၼၼ်ႉၶႃႈ မုင်းဝႆႉၶိုၼ်းၸိူင်ႉၼႆၶႃႈ။ ၸင်ႇဝႃႈပဵၼ်ၸဝ်ႈၽြႃး ယူႇတႂ်ႈမႂ်မူဝ် ပဵၼ်ၸဝ်ႈဢုပၵုတ်ႈၶႃႈၼႃႇ။ ဢၼ်ၼႆႉပဵၼ်ဝႂ်မွၵ်ႇမူဝ်ၶႃႈဢေႃႈ။ ဢၼ်ၼႆႉၵေႃႈမီးၶႃႈၼေႃႈ။ ယဝ်ႉၵေႃႈ ၸဝ်ႈသီႇဝလီႇ တၼ်းၼႆႉၵူၺ်းၶႃႈ။ ဢဝ်ၸွမ်ထွင်းၵေႃႈလႆႈ ၸပ်းတူဝ်ၵေႃႈလႆႈၶႃႈၼေႃႈ။ တၢင်းသုင်မၼ်းမီး 4 ၼိဝ်ႉၵူၺ်းၶႃႈ။ တၢင်းသုင်မီး 4 ၼိဝ်ႉ။ ႁဵတ်းသင်လႄႈမီး 4 ၼိဝ်ႉၼႆ ပေႃးဝႃႈ 4 ၼႆႉ လၢပ်ႈလီၼႆၶႃႈ။ ၵႂၢမ်းၼပ်ႉ ပေႃးႁဝ်းၼပ်ႉၽြႃးပဵၼ်ၸဝ်ႈၼႆႉ ၽုင်းၵိုၼ်း တိုၼ်းၶၢၼ်ၸႂ် ၽႂ်ဢမ်ႇယုမ်ႇ ၸုင်ႇလၢပ်ႈၶွၼ်ႈ တွၼ်ႈပဵၼ်ၽေး တေၽႆးမႆႈ လႆႈတဵမ်တၼ်းၼႆၶႃႈၼႃႇ။ ပေႃးထိုင်ၶေႃႈထီႉ 7 ၼႆႉ ပဵၼ်သုတ်းတွင်းပေႉ လႆႈတဵမ်တၼ်း။ ပေႃး 4 ၼိဝ်ႉသမ်ႉလၢပ်ႈလီၼႃႇ။ တၢင်းသုင်မီး 4 ၼိဝ်ႉၵူၺ်းၶႃႈ။ ႁဵတ်းဢွၵ်ႇမႃး 4 ၼိဝ်ႉ 4 ၼိဝ်ႉၼႃႇ။ လိူဝ်သေၼႆႉၵေႃႈ ၵေႃႈမီးထႅင်ႈ ဢၼ်ၼႆႉသမ်ႉ မၢင်တီႈၶဝ်ႁွင်ႉဝႃႈ ၸဝ်ႈႁူဝ်ၸၢင်ႉၼႃႇၶႃႈ။ ဢၼ်ၼႆႉပဵၼ်ႁူဝ်ၸၢင်ႉၶႃႈၼႃႇ။ ၸဝ်ႈႁူဝ်ၸၢင်ႉၼႆႉ ၽွၼ်းလီမၼ်း ၼႃႈၵၢၼ်ဢွင်ႇ ပိင်ႇၺႃႇလီ ပေႃးပဵၼ်တီႈၼႂ်းမိူင်းထႆးၼႆႉ ၵႃႈပဵၼ်ပၢႆးမွၼ်း ၵူႈလွင်ႈလွင်ႈၼႆႉ ၶဝ်ဝႆႈ ဢၼ်တီႈႁူဝ်ၸၢင်ႉၼႆႉၶႃႈ။ ၸဝ်ႈႁူဝ်ၸၢင်ႉၼႆႉ ဢၼ်ၼႆႉၼႆႉ မၼ်းဢမ်ႇၸႂ်ႈၵူၼ်းပဵၼ်ၶႃႈ။ မၼ်းပဵၼ်ၶႆးသၢင်ၶႃႈ။ ၶႆးသၢင် သၢင်ၼႆႉ သီဢဝ်ၶႆးတီႈဢူၵ်းႁႂ်ႈလႆႈ ႁဵတ်းပဵၼ်မႃးၸိူင်ႉၼႆၶႃႈ။ ဢၼ်ၼႆႉ သိုၵ်းပိုၼ်းႁဝ်းၶႃႈလႆႈတူၺ်းသုတ်းမူတ်းၶႃႈ။ ဢၼ်ၼႆႉ မၼ်းဢမ်ႇၸႂ်ႈၵိူတ်ႇမႃးတီႈတူဝ်ၵူၼ်းၶႃႈၼႃႇ။ ၵူၺ်းၵႃႈ ပဵၼ်ၶႆးသၢင် သမ်ႉမီးမိုဝ်းမိူၼ်ၵူၼ်း မီးတိၼ်မိူၼ်ၵူၼ်း ၵွၵ်းႁူဝ်သမ်ႉမိူၼ်ၸၢင်ႉၼႃႇ။ ဝၢၼ်ႇႁူယႂ်ႇ ဝၢၼ်ႇႁူယႂ်ႇၼႆႉ ပိင်ႇၺႃႇယႂ်ႇ။ ၼႂ်းမိူင်းထႆးၼႆႉ ၶဝ်ႁွင်ႉဝႃႈ ၽိၶၼဵတ်ႉၼႃႇ ၽိၶၼဵတ်ႉ။ ၽိၶၼဵတ်ႉၼႆႉ ၵႂၢမ်းမၢၼ်ႈ မၢၼ်ႈၶဝ်ႁွင်ႉဝႃႈ မႁႃႇပိင်းၼႄးၼႃႇ မႁႃႇပိင်းၼႄး လုၼ်ႇၵႄးၵျေႃႇတွင်းၼႃႇ ၵႂၢမ်းမၢၼ်ႈ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၽြႃးၽိၶၼဵတ်ႉ။ ၽိၶၼဵတ်ႉၼႆႉ ပွင်ႇဝႃႈ ၵႂၢမ်းထႆးၼႆႉဝႃႈ ၸဝ်ႈဢၼ်ဢွင်ႇမၢၼ်ၵူႈမဵဝ်းၼႆၶႃႈဝႃႈ။ ပေႃးပွင်ႇၵႂၢမ်းတႆး ၶဝ်ဝႃႈ เทพแห่งความสำเร็จ။ ၵႂၢမ်းဝႆႈၸဝ်ႈဝႃႈ ဢုမ်ႇ သီႇၶၼေႇသႃႇယ ၼမႁႃႇ၊ ဢုမ်ႇ သီႇၶၼေႇသႃႇယ ၼမႁႃႇ၊ ဢုမ်ႇ သီႇၶၼေႇသႃႇယ ၼမႁႃႇ။ မႁႃႇထဵပ်ႈ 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 ၼႃႇ၊ မႁႃႇရႃႇၸႃႇ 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 ผู้ยิ่งใหญ่ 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 เทพแห่งความสำเร็จ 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 သႃႇထု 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 ဝႃႈၸိူင်ႉၼၼ်။ ပေႃးပိၼ်ႇၵႂၢမ်းတႆးၵေႃႈဝႃႈ ၸဝ်ႈၽိၶၼဵတ်ႉ မႁႃႇထဵပ်ႈၼႆႉၵေႃႈ မၼ်းပဵၼ်ၸဝ်ႈယႂ်ႇၼႃႇ ၸဝ်ႈယႂ်ႇ ၸဝ်ႈၶုၼ်သၢင်လူင်ၼႆႉၵေႃႈဝႃႈလႆႈ ဝႃႈထဵပ်ႈၼႆႉပဵၼ်သုင်လိူဝ်ၽီထႅင်ႈၼၼ်ႉၵႃႈ။ မႁႃႇထဵပ်ႈ မႁႃႇထဵပ်ႈၼၼ်ႉဝႃႈ ၸဝ်ႈၶုၼ်သၢင်လူင် ၸဝ်ႈၶုၼ်သၢင်လူင် ၸဝ်ႈၶုၼ်သၢင်လူင်ၼႆႉ မႁႃႇထဵပ်ႈ မႁႃႇထဵပ်ႈ။ เทพแห่งความสำเร็จ ဢၼ်ဝႃႈၼၼ်ႉ ပဵၼ်ၶုၼ်သၢင်ၽၢႆႇဢွင်ႇမၢၼ်ၼႃႇၶႃႈဝႃႈ ၵႂၢမ်းထႆးတႄႉ ဝႃႈဝႆႉၸိူင်ႉၼၼ်ၼႃႇ ၵႂၢမ်းဝႆႉ ထဵပ်ႈၽၢႆႇဢွင်ႇမၢၼ်ၼႃႇ ၼႃႈၵၢၼ်ဢွင်ႇမၢၼ်ၵူႈမဵဝ်းၼႃႇၶႃႈ เทพแห่งความสำเร็จ။ မႁႃႇရႃႇၸႃႇ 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 ဢၼ်ဝႃႈ ၸဝ်ႈၶုၼ်လူင် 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 ပွင်ႇဝႃႈၼႆၵူၺ်း မႁႃႇရႃႇၸႃႇၼႆႉ။ ผู้ยิ่งใหญ่ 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 ဢၼ်ဝႃႈၼၼ်ႉ ယႂ်ႇယဝ်ႉ ယႂ်ႇ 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 ယႂ်ႇတႄႉတႄႉၼႃႇ ယႂ်ႇယဝ်ႉၵေႃႈ ယႂ်ႇတႄႉတႄႉ ယႂ်ႇယဝ်ႉၵေႃႈ ယႂ်ႇတႄႉတႄႉၼၼ်ႉၼႃႇ ยิ่งใหญ่ ဢၼ်ဝႃႈ ယႂ်ႇလိူဝ်ယႂ်ႇၼၼ်ႉၵႃႈ ผู้ยิ่งใหญ่ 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 ယႂ်ႇလိူဝ်ယႂ်ႇ ယႂ်ႇယဝ်ႉ ယႂ်ႇလိူဝ်ယႂ်ႇၼႃႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ เหนือพระยังมีพระ เหนือคนยังมีคน ၼိူဝ်ၵူၼ်းၵေႃႈမီးၵူၼ်းထႅင်ႈ ၼိူဝ်ၽြႃးၵေႃႈမီးၽြႃးထႅင်ႈ ဝႃႈၼၼ်ၼႃႇ။ ผู้ยิ่งใหญ่ เทพแห่งความสำเร็จ ၸဝ်ႈဢၼ်ၶုၼ်သၢင် ဢၼ်ဢွင်ႇမၢၼ် ဢွင်ႇပေႉၼႆၶႃႈ။ ဢၼ်ၼႆႉ ၶဝ်ၵေႃႈဝႆႈၵႄႈၼႃႇ ၶဝ်ၵေႃႈၼပ်ႉထိုဝ်ၵႄႈ။ ပေႃးပဵၼ်ၵူၼ်းႁဵတ်းၵၢၼ်ပၢႆးမွၼ်းၵူႈမဵဝ်း ၵူၼ်းႁဵတ်းၽုၺ်ႇလၢၼ်ႉ တၢင်းၵႃႉတၢင်းၶၢႆ ၶႂ်ႈၶၢႆႁၢင်ႈၶၢႆဢႃႈ ၼႂ်းၵႃႈတၢင်းၶၢႆ ဢၼ်ပိူၼ်ႈၵုၼ်ႇၵႃႉတၢင်းၶၢႆၼႆႉ ၶဝ်တေၼပ်ႉထိုဝ် တမ်းဝႆႉၼႃႈလၢၼ်ႉၶဝ် ၼႃႈသႅင်ႇၶဝ် ၼိုင်ႈသူႇ ၼိုင်ႈသူႇၶႃႈ။ မီးၵူႈတီႈၶႃႈ။ ဢၼ်ၼႆႉၵေႃႈ ၼပ်ႉထိုဝ်တႄႉတႄႉဝႃႈဝႃႈၼႃႇ။ ႁဝ်းၶႃႈၵေႃႈ လႆႈတူၺ်းသိုၵ်းပိုၼ်း ဢၼ်ပိူၼ်ႈႁဵတ်းဢွၵ်ႇမႃးပဵၼ်ဝီႇတီႇဢူဝ်ႇၼၼ်ႉၼႃႇ။ ပေႃးသူၸဝ်ႈၶႂ်ႈတူၺ်းၵေႃႈ ပေႃးၽႂ်ၶႂ်ႈတူၺ်းၵေႃႈ ၶဝ်ႈၵႂႃႇၼႂ်းယူႇထုပ်ႉ တႅမ်ႈဝႃႈ သိုၵ်းပိုၼ်း พระพิฆเนศ ၼႆၵေႃႈ ဢွၵ်ႇမႃးယဝ်ႉၶႃႈၼႃႇ။ တႅမ်ႈပဵၼ်ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ประวัติพระพิฆเนศ ၼႃႇ။ လၢႆးၵူဝ်းၵႂၢႆႇၵေႃႈလၢတ်ႈ၊ လၢႆးဝႆႈၵေႃႈလၢတ်ႈ၊ လၢႆးလူႇလၢႆးတၢၼ်းၵေႃႈဝႆႈ၊ ဝႃႈၸိူင်ႉႁိုဝ်ၼႆၵေႃႈလၢတ်ႈမူတ်း၊ ယဝ်ႉၵေႃႈ ၽွၼ်းလီမၼ်းမီးသင်ၼႆၵေႃႈလၢတ်ႈမူတ်းၶႃႈ ၼႂ်းၼၼ်ႉ။ ပေႃးၶႂ်ႈၶဝ်ႈၵႂႃႇတူၺ်းၵေႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၵေႃႈၶႂ်ႈလႆႈၵေႃႈ သင်ႇမႃးၵေႃႈလႆႈၶႃႈၼေႃႈ၊ သင်ႇမႃးၵေႃႈလႆႈ။ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ ႁွတ်ႈမိူဝ်းၵႂႃႇယဝ်ႉၶႃႈ။ ပေႃးဝႃႈၶႂ်ႈလႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ပိူၼ်ႈႁွင်ႉဝႃႈ ၽီပႂ်ႉငိုၼ်း ၽီပႂ်ႉၶမ်း ဢၼ်ဝႃႈၼၼ်ႉ ၼၼ်ႉၵေႃႈ ႁွတ်ႈမိူဝ်းၵႂႃႇယဝ်ႉ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၼႆၵေႃႈ မႃးပူႇၸႃႇလႆႈၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးဝႃႈ ၽႂ်လႂ်ၶႂ်ႈတူၺ်း ဢၼ်ယၢဝ်း ဢၼ်ၵႂၢင်ႈမၼ်း ပေႃးၼႆၸိုင် ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ၊ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ ၶဝ်ႈၵႂႃႇတူၺ်း တႅမ်ႈဝႃႈ လၢႆးၵၢၼ်ဢႃႇၸၢၼ်ႇယွတ်ႈ ဝႃႈၼႆၼႃႇ၊ လၢႆးၵၢၼ်ဢႃႇၸၢၼ်ႇယွတ်ႈၼႃႇ လၢတ်ႈဝႆႉၼႂ်းၼၼ်ႉၶႃႈ ဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ လုၵ်ႉတီႈလႂ်မႃး ယဝ်ႉၵေႃႈ မိူင်းလႂ်လၢႆလၢႆ တီႈဢၼ်ၵူဝ်းၵႂၢႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ၵေႃႈ ပေႃးၽႂ်မီးပပ်ႉ ဢၼ်ၼႆႉၵေႃႈ ပႃးဝႆႉၶႃႈ သိုၵ်းပိုၼ်းဢၼ်ၵႅပ်ႈမၼ်း ၼႆႉပဵၼ်လိၵ်ႈတႆးႁဝ်းၶႃႈ။ ၶႃႈႁဝ်းၵေႃႈ ပိၼ်ႇဢဝ်ၼႂ်း လၢႆးၵၢၼ်ဢႃႇၸၢၼ်ႇယွတ်ႈၼၼ်ႉၶႃႈ။ ၶႃႈတေဢၢၼ်ႇၼႂ်းတီႈၵႅပ်ႈမၼ်းဝႃႈ ၽီပႂ်ႉငိုၼ်း ၽီပႂ်ႉၶမ်း ဢမ်ႇၼၼ်ၵေႃႈ ႁွင်ႉၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးပဵၼ်ၵႂၢမ်းမိူင်းတိပႅတ်ႉၼႃႇ မိူင်းတိပႅတ်ႉၶဝ်ဝႆႈဝႃႈ ၵႂၢမ်းဝႆႈဝႃႈ ဢုမ် ၸမ်ပႃလႃ ၸႃလိၼ် တွႃယေ သႂႃႁ ၼႃႇ ဢုမ် ၸမ်ပႃလႃ ၸႃလိၼ် တွႃယေ သႂႃႁ ဢုမ် ၸမ်ပႃလႃ ၸႃလိၼ် တွႃယေ သႂႃႁ ၶဝ်ဝႃႈၸိူင်ႉၼႆၶႃႈ။ ဝႃႈႁူၵ်းၵမ်း ဝႃႈပႅတ်ႇၵမ်း ဝႃႈၵဝ်ႈၵမ်းၼႃႇ တီႈမိူင်းတိပႅတ်ႉ ၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ၵူၺ်းၵႃႈ တီႈၼႂ်းမိူင်းၵျႃႇပၢၼ်ႇၼႃႇ မိူင်းၵျႃႇပၢၼ်ႇၶဝ်ၸဝ်ႈ သမ်ႉ ၵျႃႇပၢၼ်ႇၶဝ်သမ်ႉ ႁွင်ႉၸိုဝ်ႈဝႃႈ ၽိတ်ႉသမွၼ်ႉ ၼႆၶႃႈ။ ၵႂၢမ်းၵျႃႇပၢၼ်ႇၼႆႉ ႁွင်ႉဝႃႈ ၽိတ်ႉသမွၼ်ႉ။ ဢၼ်ၼႆႉၵေႃႈ ၶဝ်သမ်ႉဝႆႈ ၵႂၢမ်းၵျႃႇပၢၼ်ႇၶဝ် ပွင်ႇဝႃႈ မႁႃႇၸၵ်ႉၵၽတ်ႉ ၸဝ်ႈသမ်ႇၽႃႇရ ၸဝ်ႈသမ်ႇၽႃႇရ ၼႆၶႃႈ။ လႄႈၵေႃႈဝႃႈ ၵႂၢမ်းၵျႃႇပၢၼ်ႇၶဝ်ႁေဝႆႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ႁၢင်ႈမၼ်းတႄႉ မိူၼ်ၵၼ်ၵူႈတီႈၵူၺ်းၶႃႈ။ တီႈမိူင်းတိပႅတ်ႉ ၼႂ်းမိူင်းၶႄႇၼႆႉ တိပႅတ်ႉၼႆႉၵေႃႈ ပဵၼ်ႁၢင်ႈၵူၼ်းၸၢႆး ယႂ်ႇယၢဝ်းၶၢဝ်သုင် ပီႈပီႈၼုမ်ႇၼုမ်ႇ ႁဵတ်းႁၢင်ႈၵႅဝ်ႈသႅင်ငိုၼ်းၶမ်း တမ်းဝႆႉႁွပ်ႈတူဝ်ၸဝ်ႈ ၵူႈၽၢႆႇၵူႈတၢင်း ပွင်ႇဝႃႈ ဢထိပ်ႉပႄႇၵေႃႈဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼၼ်ႉၵူၺ်းၵေႃႈ ၵမ်းတႄႉ တီႈမိူင်းၵျႃႇပၢၼ်ႇၵေႃႈ ႁဵတ်းၸိူင်ႉၼႆၵူၺ်းၶႃႈ။ ႁဵတ်းႁၢင်ႈၵူၼ်းၸၢႆး ပီႈပီႈၼုမ်ႇၼုမ်ႇ သုင်သုင်ၶၢဝ်ၶၢဝ် မီးႁၢင်ႈငိုၼ်းၶမ်း တမ်းဝႆႉႁွပ်ႈတီႈႁိမ်းၸဝ်ႈၼႆႉ ပေႃးၵူၼ်းပဵၼ် ပိူၼ်ႈႁွင်ႉဝႃႈ ၼၵ်ႉထွင်ႈထဵဝ်ႈၶဝ်တႄႉ ပိူၼ်ႈပႃးၵႂႃႇလူႇၵႂႃႇဝႆႈ တီႈမိူင်းၵျႃႇပၢၼ်ႇၶဝ် ၶဝ်ၵႂၢမ်းၵျႃႇပၢၼ်ႇႁွင်ႉဝႃႈ ၸဝ်ႈၽိတ်ႉသမွၼ်ႉ ၼႆၶႃႈၼေႃႈ။ ၽိတ်ႉသမွၼ်ႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း။ တီႈၼႂ်းမိူင်းဢိၼ်းတီးယႃး ၶဝ်သမ်ႉႁွင်ႉဝႃႈ မႁႃႇၸၵ်ႉၵၽတ်ႉ ၸဝ်ႈသမ်ႇၽႃႇရ ဝႃႈၼႆၶႃႈ။ ၸဝ်ႈသမ်ႇၽႃႇရ ပုင်ႇႁၢင်ႈမိူၼ်ၵၼ်ၶႃႈ။ ၵူၼ်းၸၢႆး ယႂ်ႇယၢဝ်းၶၢဝ်သုင် ပီႈတူဝ်ယႂ်ႇၼႃႇ ၸုၵ်းဝႆႉလႄႈ မီးငိုၼ်းၶမ်း ၵႅဝ်ႈသႅင် လွမ်ႉႁွပ်ႈဝႆႉ ၵူႈၽၢႆႇၵူႈတၢင်း။ ပေႃးၼႂ်းမိူင်းၶႄႇ ၸိုဝ်ႈၽၢႆႇၶႄႇသမ်ႉၽႂ် ဢေႃႈ ပေႃးၼႂ်းမိူင်းၶႄႇသမ်ႉ ပဵၼ်ႁၢင်ႈၵူၼ်းၸၢႆး ပီႈပီႈၶၢဝ်ၶၢဝ် မိူၼ်ၸိူင်ႉၼင်ႇပုင်ႇသထေး သထေးၸႂ်လီ သထေးၸႂ်ဝုၼ်းၼႆၶႃႈ ဝႃႈၶဝ်ႁဵတ်းဝႆႉ။ ၼႂ်းမိူင်းၶႄႇၼႆႉ ႁဵတ်းႁၢင်ႈၸဝ်ႈဝႆႉ တၢင်ႇၸိုဝ်ႈဝႃႈ သႅင်သီႇဢေႇ ၼႆၶႃႈဝႃႈ။ ပေႃးတၢင်းလိၵ်ႈၶႄႇတႅမ်ႈဝႆႉတႄႉ သႅင်သီႇဢေႇ ၼႆႉၵေႃႈ ပဵၼ်ဢၼ်ပႃးလဵဝ်ၵၼ် တင်းဢၼ်လႆႈမိူဝ်းထိုင်ၼႂ်းမိူင်းတႆးႁဝ်း ဝႃႈၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼၼ်ႉ ၼင်ႇၵဝ်ႇ။ ၼႂ်းလိၵ်ႈ ဢၼ်ၼႂ်းပိတၵၢတ်ႈသၢမ်ၵွင် တႅမ်ႈဝႆႉလၢႆတီႈ မိူၼ်ၼင်ႇ ဝေႇသသုဝုၼ်ႇၼ ၼႆၵေႃႈမီးၶႃႈ။ ၸိုဝ်ႈ ဝေႇသသုဝုၼ်ႇၼ ၼႆၵေႃႈလႆႈ ၼႆၵေႃႈႁၼ်တႅမ်ႈဝႆႉ ပဵၼ်ပႃးလဵဝ်ၵၼ်ၶႃႈ။ ယဝ်ႉၵေႃႈ ၸဝ်ႈၵုဝေႇလ ၼႆၵေႃႈလႆႈႁၼ်တႅမ်ႈဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းလိၵ်ႈၽၢႆႇပႃႇလိ ပိတၵၢတ်ႈသၢမ်ၵွင်တႄႉ တႅမ်ႈဝႆႉၸိူင်ႉၼႆၶႃႈ။ ၵမ်းၼႆႉ ႁဵတ်းသင်လႄႈ ဢၼ်ဢမ်ႇတၢႆသေပွၵ်ႈၼႆ ၶဝ်ၸဝ်ႈလၢတ်ႈဝႆႉဝႃႈ ၼႂ်းသိုၵ်းပိုၼ်းၸဝ်ႈၼႆႉ မၼ်းၸဝ်ႈၼႆႉ ဢမ်ႇတၢႆသေပွၵ်ႈ ယွၼ်ႉပိူဝ်ႈဝႃႈ မၼ်းၸဝ်ႈၼင်ႈသမႃႇထိ ၼင်ႈတြႃးသေလႄႈ မိူဝ်ႈၵွၼ်ႇၼႆႉ လႆႈပႂ်ႉၶုၼ်သၢင်ၼႃႇ ၶုၼ်သၢင်သီႇၼႃႈ ပိူၼ်ႈဝႃႈ ၽူမ်းၼႆႉၼႃႇ ၸဝ်ႈၽြႃးၽူမ်းၼႆႉ မႃးပၼ်ၽွၼ်း ဝႃႈယွၼ်းပဵၼ်ၸဝ်ႈဢၼ်ဢမ်ႇတၢႆသေပွၵ်ႈၼႆ ဢမ်ႇၵိၼ်သင်ၶႃႈဝႃႈ ဢမ်ႇၵိၼ်တၢင်းၵိၼ်သင် ႁမ်ႉသုတ်ႇလူမ်းသေလႄႈယူႇၼႆၶႃႈဝႃႈ သုတ်ႇလူမ်းႁႂ်ႈယူႇ ပေႃးဝႃႈၵိၼ်လူမ်းၼၼ်ႉၵႃႈၼႃႇ။ ဢၼ်ၼႆႉၼႆႉ ၼႂ်းပိုၼ်းတႅမ်ႈဝႆႉၸိူင်ႉၼၼ် ပေႃးမၼ်းၵိၼ်သင်ၼႆ ၵိၼ်လူမ်းၶႃႈ သုတ်ႇလူမ်းႁႂ်ႈယူႇလႆႈၼႃႇ။ ပေႃးႁဝ်းမႃးတူၺ်းၼႂ်းၵၢၼ်သြႃႇႁဝ်းၵေႃႈ ဢၼ်ဝႃႈ တၵ်ႉၵတ်ႉ ဢၼ်ယူႇတီႈလွႆသဝ်မိူင်း ဢၼ်ဝိၵ်ႉၸႃႇၸေႃႇၵီႇၼႃႇ ပေႃးၵႂၢမ်းမၢၼ်ႈတႄႉ ပေႃးပဵၼ်ဝိၵ်ႉၸႃႇ ဢၼ်ပႃးၶွၼ်ႉဝႅၵ်ႇႁဵၼ်းၼုင်ႈၶူဝ်းလႅင်ၼၼ်ႉ ၼၼ်ႉၵေႃႈဢမ်ႇတၢႆသေပွၵ်ႈၼႃႇ။ ၼႂ်းသိုၵ်းပိုၼ်းလိၵ်ႈမၢၼ်ႈၵေႃႈ တႅမ်ႈဝႆႉၸိူင်ႉၼၼ်။ မႃးမိူၼ်ၵၼ်တင်းၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ဢၼ်ၼၼ်ႉၵေႃႈ ၼူမ်ဢၢႆမွၵ်ႇႁႂ်ႈယူႇ ဢမ်ႇတၢႆသေပွၵ်ႈ ဝႃႈၸိူင်ႉၼႆၶႃႈ။ ၼၼ်ႉထႅင်ႈ ၼႂ်းလိၵ်ႈမၢၼ်ႈတႅမ်ႈဝႆႉ ပဵၼ်ဝိၵ်ႉၸႃႇ ယူႇတီႈလွႆသဝ်မိူင်း ဝိၵ်ႉၸႃႇၼၼ်ႉၼႃႇ ဢၼ်တီႈၼုင်ႈၶူဝ်းလႅင်ႁႂ်ႈလႄႈ ဝႅၵ်ႇၶွၼ်ႉႁႂ်ႈၼၼ်ႉ ဢၼ်ၼၼ်ႉၵေႃႈ ဢမ်ႇတၢႆသေပွၵ်ႈ။ ၼၼ်ႉၵေႃႈ ႁဵတ်းသင်လႄႈ မၼ်းဢမ်ႇတၢႆၼႆၵေႃႈ ပိူဝ်ႈဝႃႈ ၶဝ်ဢမ်ႇၵိၼ်တၢင်းၵိၼ်ၶႃႈ ၶဝ်သုတ်ႇလူမ်း လူမ်းၼႆႉသမ်ႉပဵၼ်ဢၢႆသင်ၼႆ ဢၢႆမွၵ်ႇၶႃႈဝႃႈ ပေႃးၶဝ်ၵႂႃႇသုတ်ႇဢၢႆမွၵ်ႇ မွၵ်ႇဢၼ်မီးတီႈလွႆသဝ်မိူင်းႁႂ်ႈလႆႈ ၶဝ်ယူႇလႆႈၼႆၶႃႈဝႃႈ။ သမ်ႉမႃးမိူၼ်ၵၼ်တင်းၸဝ်ႈပႃးၼႆႉၶႃႈ။ ၸဝ်ႈပႃးၼႆႉ ႁဝ်းသမ်ႉမႃးႁၼ်တီႈၼႂ်းမိူင်းထႆးဝႃႈ ဢမ်ႇတၢႆသေပွၵ်ႈၼႆဝႃႈ ဢမ်ႇတၢႆသေပွၵ်ႈ လႆႈႁပ်ႉၽွၼ်းတီႈၸဝ်ႈၾႃႉၽူမ်း မိူဝ်ႈမၼ်းၸဝ်ႈဢမ်ႇတၢႆၼၼ်ႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈဢမ်ႇၵိၼ်သင် သုတ်ႇလူမ်းသေယူႇၵူၺ်းၼႆဝႃႈ။ မၼ်းထူၺ်ႈ မၼ်းၵိၼ်လူမ်းၵႃႈၼၼ်ႉၵႃႈ သုတ်ႇလူမ်း။ မၼ်းၵေႃႈမိူၼ်တင်းဢၼ်ဝိၵ်ႉၸႃႇၶဝ်သုတ်ႇဢၢႆမွၵ်ႇၼၼ်ႉၼႃႇ မွၵ်ႇႁွမ်ႁွမ်ၼႆႉ ပေႃးၶဝ်ၵႂႃႇသုတ်ႇၼႆ ၶဝ်ဢိမ်ႇ ဢိမ်ႇဢႃႉ ဢိမ်ႇႁႂ်ႈယူႇဝႆႉၸိူင်ႉၼၼ်ၼႃႇၵႃႈ။ ၼႂ်းသိုၵ်းပိုၼ်းဝႃႈၸိူင်ႉၼၼ် ဢမ်ႇတၢႆသေပွၵ်ႈၼၼ်ႉၼႃႇ။ ၵမ်းၼႆႉ ၼႂ်းသိုၵ်းပိုၼ်းထႅင်ႈဢၼ်သမ်ႉ ႁဵတ်းသင်လႄႈ ၵူၼ်းႁဝ်းၼႆႉ ဢဝ်ၸဝ်ႈပႃႉငိုၼ်း ၸဝ်ႈပႃႉၶမ်း မႃးၼပ်ႉထိုဝ် လူင်လူင်လၢင်လၢင်ၼႆႉ မၼ်းမီး မိူဝ်ႈၵွၼ်ႇၼႆႉ မၼ်းၶုၼ်ႁေႃၶမ်းၼႆႉ မၼ်းမီးပႃးႁၢႆႉဝႃႈ ၶုၼ်ႁေႃၶမ်းတႃႇပႃးၼႆႉႁၢႆႉၼႃႇ မၼ်းၸီႉသင်ႇႁႂ်ႈၵူၼ်းမိူင်းၼႆႉ တေလႆႈႁဵတ်းသင်ႇၵၢၼ်း ၸုမ်ႇပွင်းမၼ်းၼႃႇ 500 ၼႃႇၶႃႈဝႃႈ။ ၸုမ်ႇပွင်းၼႆႉ 500 သင်ႇၵၢၼ်းၼႆႉ ၵူၼ်းမိူင်းၼႆႉ ပိူၼ်ႈတေႃႇသင်ႇၵၢၼ်းၼိုင်ႈၽိုၼ်သမ်ႉ 3 လိူၼ်ၼၼ်ႉၵေႃႈယဝ်ႉၶႃႈဝႃႈ။ ၵူႈပွၵ်ႈၼႆႉ တေႃႇယၢပ်ႇၼႃႇ ၵေႃႈၼႆ ပိူၼ်ႈသမ်ႉတေႃႇဢမ်ႇလႆႈၶႃႈ ပိူၼ်ႈတေႃႇဢမ်ႇလႆႈ။ မၼ်းထိုင်ၸမ်ဝၼ်းလူင်ဢႃႉ သမ်ႉတေႃႇဢမ်ႇယဝ်ႉၶႃႈ။ ပေႃးတေႃႇဢမ်ႇယဝ်ႉၼႆ ၵူၼ်းမိူင်းၼႆႉ ႁဵတ်းႁိုဝ်ၼႆ ပေႃးထိုင်ဝၼ်းလူင် တေၸမ်မႃးၼႆ ၵူၼ်းမိူင်းၼႆႉ မႆႈၸႂ်ဝႃႈ ၶုၼ်ႁေႃၶမ်းတေပၼ်တၢမ်ႇႁဝ်းယဝ်ႉ ၵွပ်ႈပိူဝ်ႈႁဝ်းတေႃႇသင်ႇၵၢၼ်း ဢမ်ႇလႆႈ 500 ၽိုၼ် ႁဝ်းတေၺႃးတၢမ်ႇဢႃႉၼႃႇ။ ၵၢင်ၶိုၼ်းၼႆႉ ၶဝ်သမ်ႉ မိူဝ်ႈၽုၵ်ႈၼႆႉ တေပဵၼ်လိူၼ်မူၼ်းၼႃႇ၊ မိူဝ်ႈၽုၵ်ႈၼႆႉ ပဵၼ်လိူၼ်မူၼ်းၼႆႉ ပဵၼ်ဝၼ်းလူင်ဢႃႉ။ ၶမ်ႈၼႆႉ ပိူၼ်ႈႁွင်ႉၶမ်ႈဝၼ်းၽိတ်ႈ ၶမ်ႈၼႆႉၼႆႉ။ မိူဝ်ႈၵၢင်ၶမ်ႈၼႆႉ ၵူၼ်းဢၼ်တေႃႇၶူဝ်းၸိူဝ်းၼၼ်ႉ ႁႅၼ်းမွၵ်ႇယႃႈၶဝ်ႈတႅၵ်ႇ ၽွမ်ႉၵၼ်ဢဝ်မွၵ်ႇယႃႈၶဝ်ႈတႅၵ်ႇ ႁႂ်ႈဢဝ်တိူင်ႇၽႃႉဝၢၼ်းၽီၶႃႈဝႃႈ။ တိူင်ႇၽႃႉဝၢၼ်းၽီဝႃႈ ၼႂ်းမိူင်းလေႃးၵႃႉၼႆႉ သင်ဝႃႈမီးတႄႉ ၽီဢၼ်ဝႃႈၼၼ်ႉ ပေႃးၽီလီ ၽီထွတ်ႈ ၽီမျၢတ်ႈ ဢၼ်ဝႃႈ ပေႃးမီးတႄႉၼႆၵေႃႈ ၶႅၼ်းတေႃႈ ပျႃးတူဝ်မႃးသေၵမ်းၶႃႈ၊ ၼႄတူဝ်မႃးသေၵမ်းၶႃႈ၊ မႃးၸွႆႈႁဝ်းၶႃႈသေၵမ်းၶႃႈ။ ၶုၼ်ႁေႃၶမ်း ၶျႃႉဢမိင်ႉႁဝ်း ၸႂ်ႉႁဝ်းႁဵတ်းသင်ႇၵၢၼ်း 500 ၸုမ်ႇ ႁဝ်းႁဵတ်းဢမ်ႇယဝ်ႉလႆႈၶႃႈ။ မိူဝ်ႈၽုၵ်ႈၼႆႉ ထိုင်ဝၼ်းလူႇဢႃႉ ပေႃးႁဝ်းၶႃႈ ဢမ်ႇလႆႈလူႇ ဢမ်ႇလႆႈပၼ်သင်ႇၵၢၼ်းၼႆ ႁဝ်းတေၺႃးတၢမ်ႇမူတ်းဢေႃႈ။ ၸိူဝ်းႁဝ်းၶႃႈၸိူဝ်းၼႆႉ ႁဝ်းၶႃႈတိူင်ႇၽႃႉဝၢၼ်းၽီ ၽီႁင်ၵေႃႈလီ ဢၼ်မီးၽုင်းတၼ်းၶူဝ်းယႂ်ႇလႄႈ မႃးၸွႆႈႁဝ်းၶႃႈလႆႈၼၼ်ႉ ပေႃးဝႃႈမီးတႄႉၼႆၵေႃႈ ၼႄတူဝ်သေၵမ်းၶႃႈ၊ မႃးပျႃးၽုင်းတၼ်းၶူဝ်းၵေႃႈလႆႈလီ မႃးၸွႆႈၵေႃႈလီ မႃးပျႃးတူဝ်ၵေႃႈလီသေၵမ်းၼႆဝႃႈ။ ၶဝ်ၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈၼႆႉ ၶဝ်တေၺႃးတၢမ်ႇဢႃႉ ပေႃးဝႃႈသင်ႇၵၢၼ်းႁဵတ်းဢမ်ႇယဝ်ႉလႄႈ ၼၼ်ႉၼႆႉ မိူဝ်ႈၶမ်ႈဝၼ်းၽိတ်ႈၼၼ်ႉ ၶဝ်ၵေႃႈၽွမ်ႉၵၼ်ဢဝ်မွၵ်ႇယႃႈၶဝ်ႈတႅၵ်ႇႁႂ်ႈဝႆႈ။ ၵမ်းၼႆႉၼႃႇ လိုၵ်ႉမႃးၼႃႇ မီးၵူၼ်းၸၢႆးၵေႃႉဝႃႈ ၵူၼ်းၸၢႆးၼႆႉ ယႂ်ႇယၢဝ်းၶဝ်သုင် ပႃးတင်းၶွၼ်ႉ ဝႅၵ်ႇၶွၼ်ႉႁႂ်ႈမႃးဝႃႈ မႃးၸူးၶဝ် မႃးထၢမ်ဝႃႈ သူသမ်ႉႁဵတ်းသင်လႃႇ၊ တိူင်ႇၽႃႉဝၢၼ်းၽီၼႆႉ တေလႆႈသင်လႃႇ၊ သူသမ်ႉၵႂႃႇတေႃႇသင်ႇၵၢၼ်းသူလႃႇၼႆ။ မၼ်းယဝ်ႉလႆႈ တေႃႇတေႃႇထိုင်မိူင်းလႅင်းၵေႃႈ မၼ်းယဝ်ႉလႆႈ မၼ်းၵိုတ်းၼမ်ၼႅၼ်ႈၼႃႇ သင်ႇၵၢၼ်းဢၼ်ၼႆႉ သင်ႇၵၢၼ်းၼႆႉ တေႃႇယၢပ်ႇၼႃႇ 3 လိူၼ်ၼၼ်ႉၵေႃႈ ယဝ်ႉၶႃႈ ၼိုင်ႈၽိုၼ်ၼႆႉ။ မၼ်းၸႂ်ႈဝႃႈ ယဝ်ႉငၢႆႈငၢႆႈ။ ဢမိင်ႉၶျႃႉလူင်းမႃးသမ်ႉ တေလႆႈလူႇဝၼ်းလိူၼ်မူၼ်းၶႃႈဝႃႈ။ မိူဝ်ႈၽုၵ်ႈ ပေႃးပဵၼ်လိူၼ်မူၼ်းၼေႃႈ ႁဝ်းၶႃႈဢမ်ႇယဝ်ႉလႆႈၶႃႈ။ ႁဝ်းၶႃႈတေတိူင်ႇၽႃႉဝၢၼ်းၽီ တေႃႇထိုင်မိူင်းလႅင်းဢႃႉ။ ပေႃးဝႃႈၽီမီးတႄႉၵေႃႈ ႁႂ်ႈမႃးၸွႆႈ၊ ပေႃးဢမ်ႇမီးၽီမႃးၸွႆႈ ပေႃးဢမ်ႇမီးၽႂ်မႃးၸွႆႈ ႁဝ်းၵေႃႈတေၺႃးတၢမ်ႇမူတ်းဢေႃႈ။ မိူဝ်ႈၽုၵ်ႈၼႆႉ ၶုၼ်ႁေႃၶမ်းတေပၼ်တၢမ်ႇႁဝ်းဢႃႉ ဝႃႈၼႆဝႃႈ။ ၵမ်းၼႆႉသမ်ႉ ၶုၼ်ၽီၼၼ်ႉၼႃႇ တီႈတႄႉတႄႉ ပဵၼ်ၸဝ်ႈၼၼ်ႉလႄႈ ၸဝ်ႈဢၼ်ဝႃႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း ဢၼ်ႁဝ်းလၢတ်ႈၶိုၼ်းၼႆႉ ၸင်ႇဝႃႈ သူတင်းလၢႆ ယႃႇပေမႆႈၸႂ် ယႃႇပေမႆႈၸႂ်။ သူဢဝ်ၽႃႈၸဵတ်ႉၶဵၼ်းႁူဝ်သူၼၼ်ႉ ပၢႆႉဝႃႈ ၵူႈၵေႃႉၵူႈၵေႃႉလႄႈ ၼႆဝႃႈ။ ၸႂ်ႉမႄႈယိင်းၸိူဝ်းၼၼ်ႉ ဢဝ်ၶဵၼ်းႁူဝ်ၼႆႉ ပၢႆႉဝႃႈ ပၢႆႉႁူဝ်ဝႃႈၶဝ်ၼၼ်ႉ။ ပေႃးဝႃႈပၢႆႉႁူဝ်ဝႃႈသူၼႆႉ သူဢဝ်သင်ႇၵၢၼ်း ၶိုၼ်ႈမႃးၼႂ်းမိုဝ်းသူလႄႈ ၸုမ်ႇလဵဝ်ၵူၺ်း ၼႆဝႃႈ။ ၵမ်းၼႆႉ မႄႈယိင်းၸိူဝ်းၼၼ်ႉၵေႃႈ ႁဵတ်းၸွမ်းၼင်ႇ ၶုၼ်လူင်လၢတ်ႈၼၼ်ႉၼႃႇ ၶုၼ်ၽီမႃးလၢတ်ႈ ဢဝ်ၶဵၼ်းႁူဝ်ၶဝ်ၼႆႉ ပၢႆႉဝႃႈႁေၵေႃႈ ဢဝ်သင်ႇၵၢၼ်းၼႆႉမႃးသႂ်ႇၼႂ်းမိုဝ်းၶဝ်။ ပေႃးၶဝ်ယုၵ်ႉသႃႇထုၼႆ ႁဵတ်းၼၼ် ၸေးၵႂႃႇၵူႈၵေႃႉၼႆႉ သင်ႇၵၢၼ်းၼႆႉ မီးၼႂ်းမိုဝ်းၶဝ် ၵေႃႉၸုမ်ႇ ၵေႃႉၸုမ်ႇၶႃႈ။ မီးၼႂ်းမိုဝ်းၶဝ် ၵေႃႉၸုမ်ႇ ၵေႃႉၸုမ်ႇ။ ၵမ်းၼႆႉ ၶဝ်လီၸႂ်ၼႃႇ ၶဝ်မီးသင်ႇၵၢၼ်းၵေႃႉၸုမ်ႇဢႃႉ ၶဝ်ႁူႉဝႃႈ တေဢမ်ႇၺႃးတၢမ်ႇဢႃႉ။ မိူဝ်ႈၽုၵ်ႈၼႆႉ ၶုၼ်ႁေႃၶမ်း ၸၢင်ႈပၼ်တၢမ်ႇၶဝ် ၶဝ်ၵေႃႈလီၸႂ်။ ၶဝ်ၵေႃႈဝႆႈၸဝ်ႈဢၼ်မႃးလၢတ်ႈၶဝ် ဝႆႈသႃႇထုၼႃႇ ၵျေးၸူးယႂ်ႇၼႃႇ တီႈမႃးလၢတ်ႈၼႆႉ ၶွပ်ႈၸႂ်ၼႃႇၼႆ။ ၸဝ်ႈႁဝ်းသမ်ႉၸိုဝ်ႈဝႃႈႁိုဝ်လႃႇ မီးယူႇမိူင်းလႂ် ယူႇၸၼ်ႉလႂ် လုၵ်ႉၵႃႈလႂ်မႃးၼႆ ၵူၼ်းၼႆႉသမ်ႉၶႂ်ႈႁူႉၼႃႇ ထၢမ်ၸဝ်ႈ။ မၼ်းၸဝ်ႈၵေႃႈဝႃႈ ပႆႇလၢတ်ႈ လၢတ်ႈသူၸိူဝ်းၼႆႉ ဢမ်ႇၸႂ်ႈတီႈလၢတ်ႈမၼ်း။ မိူဝ်ႈၽုၵ်ႈၼႆႉ ပေႃးသူၵႂႃႇ ရႁၢၼ်းမႃးလၢႆပႃး လၢႆပႃးၵေႃႈယဝ်ႉ သူၼင်ႈႁေလႄႈ သႃႇထု ဢဝ်သင်ႇၵၢၼ်းၼႂ်းမိုဝ်းသူၼၼ်ႉ ၵၢပ်ႈလူႇၵႂႃႇတိၵ်းတိၵ်းလႄႈ သူယႃႇပေဝူၼ်ႉသင်။ ပေႃးၶုၼ်ႁေႃၶမ်းမႃးၵေႃႈ ၶုၼ်ႁေႃၶမ်းပၼ်တၢမ်ႇသူဝႃႈ ဝႃႈၸိူင်ႉၼႆဝႃႈ။ ၵမ်းၼႆႉ ပေႃးၽီလၢတ်ႈတေႃႇၶဝ်ယဝ်ႉၵေႃႈ ၽီၵေႃႈႁၢႆမိူဝ်းၵႂႃႇ ႁၢႆလၢႆမိူဝ်းၵႂႃႇ။ ပေႃးႁၢႆလၢႆမိူဝ်းၵႂႃႇၼႆ ၶဝ်ၵေႃႈမီးသင်ႇၵၢၼ်း ၵေႃႉၸုမ်ႇၵေႃႉၸုမ်ႇ။ မိူဝ်ႈၽုၵ်ႈမိူင်းလႅင်းမႃး ပိူၼ်ႈၵေႃႈၵႂႃႇၵၢပ်ႈသင်ႇၵၢၼ်းတီႈရႁၢၼ်း။ ၵူၼ်းသိုၵ်းပႂ်ႉၽၵ်းတူဝႃႈ ပိူၼ်ႈၸႂ်ႉသူတေႃးမႃးသင်ႇၵၢၼ်း 500 ၸုမ်ႇ၊ သူၸိူဝ်းၼႆႉ လႆႈမႃးၵေႃႉၸုမ်ႇဢေႃႈ၊ သူတေၺႃးတၢမ်ႇဢႃႈၼႃႇ။ ၵူၼ်းပႂ်ႉၽၵ်းတူဝႃႈၼၼ်ၶဝ် ၵူၼ်းသိုၵ်းၼၼ်ႉ။ ၵူၼ်းယိင်းၸိူဝ်းၼၼ်ႉၵေႃႈ ဢမ်ႇတၵ်ႉသဵင်၊ ႁွပ်ႇသင်ႇၵၢၼ်းႁေၵႂႃႇၼင်ႈတီႈၼင်ႈၽႂ်တီႈၼင်ႈမၼ်း ပႂ်ႉၵၢပ်ႈသင်ႇၵၢၼ်းၼၼ်ႉၵူၺ်း။ ၸဝ်ႈရႁၢၼ်းၵေႃႈ လုင်းသင်ႇၵၢၼ်းႁေၵေႃႈ ၸႅၼ်ႇထႅဝ်မႃး ပဵၼ်ထႅဝ်ပဵၼ်ထႅဝ် ၵမ်းၼႆႉ ရႁၢၼ်း 500 ၵေႃႈမႃး။ ၵမ်းၼႆႉသမ်ႉ သင်ႇၵၢၼ်းၼႆႉ လႆႈလူႇၵူႈပႃးၶႃႈ၊ လူႇသမ်ႉပေႃးၸေးပႃးဢႃႈ။ ဢၼ်ၼႂ်းမိုဝ်းၼႆႉသမ်ႉ တိုၵ်ႉမီးယူႇ ၼိုင်ႈၸုမ်ႇ ၼိုင်ႈၸုမ်ႇၶႃႈ၊ ဢမ်ႇသဵင်ႈလႆႈပွၵ်ႈၶႃႈ။ ရႁၢၼ်းၵေႃႈ လႆႈႁပ်ႉၵႂႃႇၼိုင်ႈၸုမ်ႇဢႃႈ၊ ၼႂ်းမိုဝ်းၼႆႉ မီးယူႇၶိုၼ်းၼိုင်ႈၸုမ်ႇၶႃႈ ၼႆၶႃႈ။ ဢၼ်ၼႆႉ လွင်ႈဢၼ်လႆႈ ၶႃႈလႆႈထွမ်ႇ ၼႂ်းလၢႆးၵၢၼ် ဢႃႇၸၢၼ်ႇယွတ်ႈ လၢတ်ႈၼႄလွင်ႈဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ဢမ်ႇလႆႈငိၼ်းသဵင်ႁႃႉ၊ ဢမ်ႇလႆႈငိၼ်းသဵင်ၶႃႈၼႆႉ။ ဢမ်ႇလႆႈငိၼ်းသဵင်ႁႃႉ။ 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 ဢမ်ႇလႆႈငိၼ်းသဵင်ၼႆၶႃႈ။ ၶႃႈပေႃးလၢတ်ႈမႃးၼမ်ၼႃႇလႃႈ၊ ႁဝ်းတေလႆႈၸူဝ်ႈမူင်းဢဝ်လႃႈ၊ ပႃးၵွပ်ႈၶိူင်ႈ။ တိုၼ်းလႆႈငိၼ်းႁႂ်ႈၶေႃႈၶႃႈ တင်ႈတႄႇတႄႇၼၼ်ႉ။ လႆႈငိၼ်းယူႇၶႃႈ ၼႆလူး၊ လႆႈငိၼ်းၶျတ်ႉၸဵၼ်လီၶႃႈ။ မၼ်းမီးတီႈၶိူင်ႈသူၸဝ်ႈၶႃႈ၊ မၼ်းမၢင်ၵေႃႉၵေႃႈလႆႈငိၼ်းၶႃႈလူး။ ၶႃႈၵေႃႈတူၵ်းၸႂ်မူတ်းဢႃႈ ၶႃႈဝႃႈ တၢၼ်ႇလီ ငိၼ်းယူႇယဝ်ႉၼႆ။ ၸူမ်းဢႃႈၶႃႈ ဝႃႈငိၼ်းၵေႃႈၼႃႇ။ ၶႃႈယူႇဝႃႈ ဢမ်ႇလႆႈငိၼ်းတႄႉၼႃႇၶႃႈ ၼႅတ်ႈမႃးၽုၺ်ႇတူၺ်း။ ငိၼ်းယူႇၶႃႈဝႃႈ ငိၼ်းယူႇၶႃႈ။ ပေႃးဝႃႈၶႂ်ႈတူၺ်းဝႃႈ သိုၵ်းပိုၼ်းလွင်ႈပဵၼ်မႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်မိူင်းၶႄႇၵေႃႈ ၵူဝ်းၵႂၢႆႇ ယဝ်ႉၵေႃႈ မိူင်းၵျႃႇပၢၼ်ႇ ယဝ်ႉၵေႃႈ မိူင်းတိပႅတ်ႉၼႃႇ ဢၼ်ႁဝ်းဝႃႈၼႂ်းလိၵ်ႈၼၼ်ႉၼေႃႈ ယဝ်ႉၵေႃႈ မိူင်းထႆးၼႃႇ ပေႃးၶႂ်ႈတူၺ်းၼႆၵေႃႈ ၶဝ်ႈၵႂႃႇၼႂ်းယူႇထုပ်ႉၶႃႈ တႅမ်ႈ မၼ်းၼမ်ၼႃႇၶႃႈၼႃႇ သိုၵ်းပိုၼ်းမၼ်းၸဝ်ႈႁႃႉ ၽုင်းတၼ်းၶူင်းၸဝ်ႈႁႃႉ ၽွၼ်းလီၸဝ်ႈႁႃႉ ၼမ်ၼႅၼ်ႈၶႃႈ ၼမ်ၼႅၼ်ႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ လႆႈဢွၵ်ႇမႃးထႅင်ႈ ဢၼ်ၵူၼ်းတင်းၼမ်လၢတ်ႈဝႃႈ မိူဝ်ႈၵွၼ်ႇၼႆႉၶႃႈၼႃႇ မိူဝ်ႈၵွၼ်ႇၼႆႉ ပေႃးလုၵ်ႈဢွၼ်ႇၵိူတ်ႇမႃးမႂ်ႇၼႆႉ ပေႃးလုၵ်ႈဢွၼ်ႇၵိူတ်ႇမႃးမႂ်ႇၼႆႉ ပိူၼ်ႈတႅမ်ႈၸိုဝ်ႈၸဝ်ႈပႃးၼႆႉႁေၵေႃႈ ဢဝ်မတ်ႉသႂ်ႇတီႈဢူႇလုၵ်ႈဢွၼ်ႇဝႃႈ လုၵ်ႈဢွၼ်ႇၼႆႉ ၼွၼ်းဢမ်ႇႁွင်ႉဢမ်ႇႁႆႈ ဢမ်ႇၼွၼ်းၽႅတ်းၼွၼ်းတဵၼ်ႈၼႆၵေႃႈ ဝႃႈၵၼ်ၼမ်ၼႃႇၶႃႈ တေႃႈလဵဝ်ၼႆႉ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ဢၼ်ၼႆႉၵေႃႈ ၸဝ်ႈသြႃႇၶဝ်ၵေႃႈဝႃႈ ဢႃႇၸၢၼ်ႇၶဝ်ၵေႃႈဝႃႈၶႃႈ ၵူၼ်းဢၼ်ၽႃႇၵွမ်ႇၵူၼ်းၼၼ်ႉ ပေႃးမိူင်းတႆးၼႆႉ ပိူၼ်ႈႁွင်ႉဝႃႈ ပွမ်ၸၼ်ႇတႃး ဝႃႈၼၼ်။ ၵူၼ်းပႂ်ႉပႃႇႁဵဝ်ႈ ၵူၼ်းပႂ်ႉလုမ်းလႃးပႃႇႁဵဝ်ႈ ၵူၼ်းတႅပ်းၶေႃးၵူၼ်းႁဝ်း ၵူၼ်းဢၼ်ၵိၼ်ၸၢင်ႈ ၽႃႇၵွမ်ႇၵူၼ်းတၢႆၶဝ်ၸိူဝ်းၼၼ်ႉ ပိူၼ်ႈႁွင်ႉ ပမ်တၼ်းတႃးၼႆႉ။ ၸိူဝ်းၼၼ်ႉၼႃႇ ၵူၼ်းၸိူဝ်းၼၼ်ႉၼၼ်ႉ ၶဝ်လႆႈဢဝ်မဵဝ်းၼႆႉႁွႆႈၶေႃးၶႃႈ။ ၵွပ်ႈဝႃႈ ၵူၼ်းဢၼ်မိူဝ်ႈပၢၼ်ၸဝ်ႈၾႃႉၸဝ်ႈႁေႃၶမ်းၼႆႉ ပိူၼ်ႈဝႆႉၽၢႆႇတႅပ်းၶေႃးၼႆႉၵေႃႈ မီးႁင်းၵူၺ်းၶႃႈၼႃႇ။ ၵူၼ်းၸိူဝ်းၼၼ်ႉ ၶဝ်လႆႈဢဝ်ႁၢင်ႈၸဝ်ႈပႃးၼႆႉ ႁွႆႈၶေႃးဝႆႉၼႆၶႃႈ။ ႁဵတ်းသင်လႄႈ ဢဝ်ႁွႆႈၶေႃးၼႆႉၼႆ ပေႃးဝႃႈဢဝ်ႁွႆႈၶေႃးၽႂ်ၵေႃႈယဝ်ႉ မၼ်းပေႉၽီဢမ်ႇလီတင်းသဵင်ႈၼႆၶႃႈ။ ဢၼ်ၼႆႉၵေႃႈ သူၸဝ်ႈထွမ်ႇဝႆႉ ႁႂ်ႈပဵၼ်တၢင်းႁူႉၼႃႇ။ ႁႂ်ႈဢဝ် ပေႃးၽႂ်ၸိူဝ်းဢၼ်မေႃၵႂၢမ်းထႆး ၸိူဝ်းဢၼ်ႁူႉၵႂၢမ်းထႆးတႄႉ ၶဝ်ႈၵႂႃႇၼႂ်းယူႇထုပ်ႉ ၵႂႃႇတူၺ်းၶႃႈလႃႈ။ မၼ်းၼမ်ၼႅၼ်ႈၼမ်ၼႃႇ။ ၶႃႈၵေႃႈတူၺ်းမႃးၼမ်ၼႃႇ ၵေႃႈၶႃႈၵေႃႈဢဝ်သူင်ႇမိူဝ်းၼႂ်းမိူင်းတႆးႁဝ်း ၵွပ်ႈပိူဝ်ႈဝႃႈ ၶႃႈႁဝ်းမီးၸေႇတၼႃႇ ႁႂ်ႈမိူင်းတႆးႁဝ်းၶႃႈၼႆႉ မိူၼ်ၼင်ႇမိူင်းထႆးၼႆႉၶႃႈ။ ႁႂ်ႈၵူၼ်းမိူင်းတႆးႁဝ်းၼႆႉ လႆႈယူႇလီ ၵိၼ်ဝၢၼ် ၵတ်းယဵၼ် ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး။ မိူင်းထႆးၼႆႉ ၵတ်းယဵၼ် ၶျၢမ်းသႃႇ၊ မိူင်းတႆးႁဝ်းၵေႃႈ ႁႂ်ႈၵတ်းယဵၼ် ၶျၢမ်းသႃႇ။ ပေႃးဝႃႈတူၺ်းလွင်ႈယူႇ လွင်ႈၵိၼ် လွင်ႈပၢႆးယူႇလီ ပၢႆးမၢၵ်ႈမီး ပေႃးၼႆၼႃႇ ပေႃးၶႃႈႁၼ်မိူင်းထႆးၼႆႉၼႃႇ ၶႃႈၶုၵ်းၸႂ်လႆႈမိူင်းတႆးႁဝ်း ၵူႈဝၼ်းၵူႈဝၼ်းၶႃႈ။ ပေႃးၶႃႈႁၼ်မိူင်းထႆးၼႆႉ ဢလူဝ်း ၶႅမ်ႉၼႃႇၼေႃႈ ၶဝ်ႁဵတ်းၼႆႉ ဢူဝ်း ၸိူင်ႉၼႆႁွႆႈၼေႃႈၼႆ။ ပေႃးၶႃႈႁၼ်ဢဝ်ၼႆၶႃႈ ၸႂ်ၶႃႈၼႆႉ ၶိုၼ်းမိူဝ်းႁွတ်ႈမိူင်းတႆးၵမ်းလဵဝ်ၶႃႈ။ ၸႂ်ၶႃႈၼႆႉ မိူဝ်းမီးၼႂ်းမိူင်းတႆး ၵူႈဝၼ်းၵူႈၶိုၼ်း ၵူႈဝၼ်းၵူႈၶိုၼ်းၶႃႈ။ ဝၢၼ်ႈၶႃႈၵိူတ်ႇၼႆႉ ပဵၼ်ၸိူင်ႉၼႆ၊ သဵၼ်ႈတၢင်းႁမ်ႉပဵၼ်ၸိူင်ႉၼႆ၊ ႁိူၼ်းပေႃႈၶႃႈမႄႈၶႃႈႁမ်ႉပဵၼ်ၸိူင်ႉၼႆၼႆ။ ပေႃးၶႃႈႁၼ်ႁိူၼ်းၵူၼ်းမိူင်းထႆး ၵူၼ်းမိူင်းထႆးၶဝ်ႁဵတ်းၼႆ ၶိုၼ်ႈယႂ်ႇမႂ်ႇသုင်ၼႆ ၶႃႈၶုၵ်းၸႂ်လႆႈမိူင်းႁဝ်းၼႃႇ။ ၶႃႈၶႂ်ႈႁႂ်ႈမိူင်းႁဝ်း ၶိုၼ်ႈယႂ်ႇမႂ်ႇသုင် မိူၼ်ၸိူင်ႉမိူင်းထႆး၊ ယွၼ်းႁႂ်ႈမိူင်းတႆးၼၼ်ႉ ၵတ်းယဵၼ် မိူၼ်ၼင်ႇမိူင်းထႆး ၶၼ်ၵၼ်ဝႆးဝႆး။ လွင်ႈယူႇလီၵိၼ်ဝၢၼ်ၵေႃႈလီ၊ လွင်ႈလွတ်ႈၽေးၵေႃႈလီ၊ လွင်ႈမီးငိုၼ်းမီးၶမ်းၵေႃႈလီ၊ ႁႂ်ႈမိူၼ်မိူင်းထႆး။ လႄႈၶႃႈၵေႃႈဝႃႈ မၼ်းၵိုင်ႇထုၵ်ႇလီ ဢဝ်မိူဝ်းၽႄႈၼႂ်းမိူင်းတႆးႁဝ်း။ လွင်ႈဢၼ်ဝႃႈ မဵဝ်းၼႆႉၼႆႉၼႃႇ မၼ်းပဵၼ်မဵဝ်းလီ မၼ်းပဵၼ်မဵဝ်းလီ တွၼ်ႈတႃႇယူႇလီၵိၼ်ဝၢၼ်ၶႃႈဢေႃႈ။ မိူၼ်ၸိူင်ႉပီႈၼွင်ႉတႆးႁဝ်းၵေႃႈ ပေႃးၶႃႈၵႂႃႇလႄႇၸွမ်းဝၢၼ်ႈၼႆႉၼႃႇ ဝၢၼ်ႈလႂ်မီးလင်ႁိူၼ်း 30 ၼႃႇ လင်ႁိူၼ်းမီး 30 20 30 ၼႆႉ မၢင်ဝၢၼ်ႈၼႆႉ ၵျွင်းမုၼ်ၸဝ်ႈၵေႃႈဢမ်ႇမီး ႁူင်းႁဵၼ်းၵေႃႈဢမ်ႇမီး။ ၵူၺ်းၵႃႈ ၼႂ်းဝၢၼ်ႈၼၼ်ႉၼႃႇ လင်ႁိူၼ်း 20 30 ၼၼ်ႉ သြႃႇၼႆႉမီးၼမ်ၵႄႈ မီးမွၵ်ႈသွင်ထိုင်သၢမ်ၵေႃႉ မၢင်တီႈမီးႁႃႈၵေႃႉ တီႈၵေႇသုတ်းၼႃႇ သွင်ၵေႃႉၼႆႉ တိုၼ်းမီးၶႃႈ တေႃႇဝၢၼ်ႈၶႃႈၼႃႇ တေႃႇဝၢၼ်ႈၼႆႉ။ ႁဵတ်းသင်လႄႈမၼ်းမီးၼႆႉ ၵွပ်ႈပိူဝ်ႈဝႃႈ ႁဝ်းၶႃႈမီးတၢင်းယုမ်ႇယမ်ဝႃႈ ၼႃႇ ႁဝ်းၶႃႈမီးတၢင်းယုမ်ႇယမ်မႃး ၸဵမ်မိူဝ်ႈမိုၼ်းသုၼ်းၵွၼ်ႇဝႃႈ လုၵ်ႈဢွၼ်ႇတူင်း ၵႂႃႇၸူးသြႃႇၶျႃႉတူင်း ပဝ်ႇမၢၵ်ႇၽိတ်ႉ မိူၼ်ၸိူင်ႉပေႃႈထဝ်ႈသြႃႇသူႉဝႃႈၼၼ်ႉ လုၵ်ႈဢွၼ်ႇတူင်း ၵႂႃႇၸူးၶျႃႉတူင်း လုၵ်ႈဢွၼ်ႇ ၼွၼ်းဢမ်ႇလပ်း ၼွၼ်းၸႃႉ ၼွၼ်းၽႅတ်ႈ ၼွၼ်းတဵၼ်ႈ ၵႂႃႇၸူးၶျႃႉၼမ်ႉမၼ်းဝႃႈ ၵႂႃႇၸူးႁွင်ႉၶွၼ်ဝႃႈ ၸိူဝ်းၼႆႉပဵၼ်တၢင်းယုမ်ႇယမ် မီးဝႆႉတႄႇမိူဝ်ႈမိုၼ်းသုၼ်းၵွၼ်ႇ။ ပေႃးၵူၼ်းႁဝ်း တႃတင်ႈၶိုၼ်ႈၽႃႉႁေၵေႃႈ လၢတ်ႈၵႂၢမ်း ၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇ။ ပေႃးပဵၼ်ၸိူင်ႉၼၼ် ၶဝ်သမ်ႉဝႃႈ ၺႃးမဵဝ်းဢမ်ႇလီဢိူဝ်ႈ ၽိတ်းၽီၽိတ်းၽိူဝ်ႉ ဝႃႈၼႆ။ ၼႆႉမၼ်းပဵၼ်တၢင်းယုမ်ႇယမ် မိူင်းမိူၼ်ၵၼ်ၼႃႇ ၵူၼ်းမိူင်းထႆးၶဝ်ၵေႃႈ ယုမ်ႇၸိူင်ႉၼၼ်ၵေႃႈ ၼၼ်ႉၼႃႇ ၶႃႈၵေႃႈတေဢဝ်သူင်ႇမိူဝ်းၼႂ်းမိူင်းတႆး ႁႂ်ႈၵူၼ်းၼႂ်းမိူင်းတႆးႁဝ်းလႆႈ ၵူဝ်းၵႂၢႆႇ ႁႂ်ႈလႆႈဢဝ်သွင်ႇၸပ်းတူဝ် ႁႂ်ႈလႆႈဢဝ်သွင်ႇၸပ်းႁိူၼ်း ႁိူၼ်းလႂ်လႆႈသွင်ႇၵေႃႈ ယူႇလီၵိၼ်ဝၢၼ် ၽေးၵၢင်းယၢၼ်ၵၢင်း။ ၵေႃႉလႂ်ဢဝ်တိတ်းတူဝ် ၵေႃႉလႂ်ဢဝ်ၸပ်းတူဝ် ၵေႃႉၼၼ်ႉၵေႃႈ ဢမ်ႇလႆႈၵူဝ်ၽီ ဢၼ်တီႈဝႃႈ ၽီမိၵ်ႉသႃႇတိတ်ႉထိ ၽီဢမ်ႇလီ ၽီၵူႈမဵဝ်း မဵဝ်းဢမ်ႇလီၼၼ်ႉ ပေႉမူတ်းဢႃႈ။ ၽီတုပ်ႉၽီတပ်းၼၼ်ႉ ပေႉမူတ်းဢႃႈၼႃႇ။ ၵၼ်ႇတေႃးၶႃႈ။ ႁဝ်းၵႂႃႇထိူၼ်ႇၵႂႃႇၶိူဝ်းၵေႃႈ ႁဝ်းၸပ်းတူဝ်ၵႂႃႇ ၵႂႃႇၼွၼ်းၼႂ်းထိူၼ်ႇၼႂ်းၶိူဝ်းၵေႃႈ ၽဵတ်ႇၵေႃႈဢမ်ႇလွၵ်ႇ ၽီၵေႃႈဢမ်ႇလွၵ်ႇ။ ၵႂႃႇၸမ်ပႃႇႁဵဝ်ႈသၢင်းၶႅင်ၵေႃႈ ပႃးၵႂႃႇ ဢမ်ႇလႆႈၵူဝ်ၼႃႇ ဢမ်ႇလႆႈၵူဝ်။ ၵူဝ်ၽီပႃႇႁဵဝ်ႈမႃးၸွမ်းလွၵ်ႇၼႆၵေႃႈ ဢမ်ႇလႆႈဝႃႈ၊ ၵူဝ်ၽီလွၵ်ႇ ၽဵတ်ႇလွၵ်ႇၼႆၵေႃႈ ဢမ်ႇလႆႈဝႃႈ။ ပႃးၸပ်းတူဝ်ၼႃႇ ပေႃးပႃးၸပ်းတူဝ် ၽီၵေႃႈဢမ်ႇလွၵ်ႇ ၽဵတ်ႇၵေႃႈဢမ်ႇလွၵ်ႇ။ ပေႃးၼႂ်းမိူင်းထႆးၼႆႉ လင်ဝႃႈလင်ၶႃႈၼႆႉ ဢၼ်ၼႆႉၼႃႇ။ ၵူၺ်းၵႃႈ ၼႂ်းမိူင်းတႆးႁဝ်းၼႆႉ ပႆႇမီး တိုၵ်ႉမီးတေႃႈလဵဝ်ၼႆႉ မၼ်းပွင်ႇဝႃႈလီၵျႃႉ။ ၽွၼ်းလီမၼ်းသမ်ႉၼႃႇ ၸဝ်ႈသြႃႇ ပေႃး ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ၵျွင်းမႆႉၺွင်ႇ တီႈၵုင်းထဵပ်ႈၼႆႉ ၵျွင်းမႆႉၺွင်ႇ ၵျွင်းမႆႉၺွင်ႇၶမ်းၼႃႇ ၵႂၢမ်းထႆးၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈပဵၼ်ဝၢၼ်ႈၼွၵ်ႈၼႃးပၢင်ႇ မၼ်းၸဝ်ႈၵႂႃႇႁဵတ်းၵျွင်းဝႃႈ ၵႂႃႇႁဵတ်းၵျွင်း တႃႇတေယူႇၼႆႉ လၵ်ႉသမၢင်းၼႆႉ တူၵ်းတၢႆ ၼၢဝ်တၢႆ ပဵၼ်တၢႆ ပဵၼ်တွင်ႉၵႅၼ်း ပဵၼ်ၶီႈႁၢၵ်ႈ ပဵၼ်မဝ်း ၽႂ်လႂ်ၵေႃႈ ႁဵတ်းၵေႃႈဢမ်ႇလႆႈၶႃႈ ၵျွင်းလင်ၼၼ်ႉ ႁဵတ်းၵေႃႈဢမ်ႇလႆႈ။ ယဝ်ႉလႄႈ ၸဝ်ႈသြႃႇဝႃႈ ၵျွင်းႁဝ်းၼႆႉ လၵ်ႉသမၢင်း မီးၽႂ်ႁတ်းႁဵတ်းဢႃႈ၊ ၵမ်ႈၽွင်ႈတူၵ်းတၢႆဝႃႈ၊ ၵမ်ႈၽွင်ႈပဵၼ်တွင်ႉၸဵပ်းတွင်ႉၵႅၼ်း၊ ၵမ်ႈၽွင်ႈပဵၼ်ၶီႈႁၢၵ်ႈ၊ ၵမ်ႈၽွင်ႈပဵၼ်ဢမ်ႇႁူႉၸၵ်းမဵဝ်း၊ လိၼ်တီႈၼႆႈၼႆႉ ၵျၢမ်းၼႃႇ ၼႆဝႃႈ ၸဝ်ႈသြႃႇၼၼ်ႉဝႃႈ။ ၸဝ်ႈသြႃႇၼၼ်ႉ ၸင်ႇၵႂႃႇတိူင်ႇပၢင်ႇ ၸဝ်ႈသြႃႇလူင်ၶဝ်ၼႃႇ။ ဢၼ်ၼႆႉၵေႃႈ ၼႂ်းယူႇထုပ်ႉၵေႃႈ ၵႂႃႇတိူင်ႇပၢင်ႇ ၸဝ်ႈသြႃႇလူင်ၶဝ် တေလႆႈႁဵတ်းၶႃႈ ၶႃႈႁဵတ်းၵျွင်းၼႆႉ မၼ်းဢွင်ႇၶႃႈ ၽီႁၢႆႉၼႃႇ။ ၵမ်းၼႆႉ ၸဝ်ႈသြႃႇလူင်ၶဝ် ၸင်ႇဝႃႈ မၼ်းယၢပ်ႇ ၸဝ်ႈၶိုၼ်းမိူဝ်းတီႈၵျွင်းၸဝ်ႈ မိူဝ်းဢဝ်ၽိူင်းၼႆႉ ၽၵ်း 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 ယဵပ်ႇၼႂ်းလိၼ်ၼဵဝ် ႁႅဝ်ၵေႃႈ ပၼ်ႈပဵၼ်ႁၢင်ႈ ၸဝ်ႈဝေႇသသုဝုၼ်ႇၼဝႆႉလႄႈ ၼႆဝႃႈ။ ပေႃးပၼ်ႈႁၢင်ႈၸိူင်ႉၼႆဝႆႉယဝ်ႉၼႆ ဢဝ်လိၼ်ၼဵဝ်ၼႂ်းၼႃးၼၼ်ႉၼႃႇ ယဵပ်ႇႁေတင်းၽိူင်း ၽၵ်းလွၵ်းၵၼ်ၼႆ ပၼ်ႈႁၢင်ႈဝႆႉလႃႈ။ ၵူၼ်းႁဵတ်းၵျွင်းၸဝ်ႈ လၵ်ႉသမႃးတင်းသဵင်ႈ ယူႇလီၵိၼ်ဝၢၼ် ဢမ်ႇမီးၽိတ်းၶဵၼ်သင်၊ ၵျွင်းၸဝ်ႈၵေႃႈ ယဝ်ႉယႃႇသေႇၶျႃႇလီငၢမ်း လႆႈယၢတ်ႇၼမ်ႉ မၼ်းပဵၼ်ႁၢင်ႈထႅင်ႈဢႃႈ၊ ၵူၼ်းၸဵပ်းပဵၼ်ထႅင်ႈဢဝ်ၼႃႇ ဝႃႈၼႆဝႃႈ။ ဝၢႆးႁဵတ်းလႆႈ ဢေႃးဝႃႇတ ၸဝ်ႈသြႃႇလူင်ဢႃႈ မၼ်းၸဝ်ႈၵေႃႈ ပွၵ်ႈမိူဝ်းၶိုၼ်းတီႈၵျွင်းဢႃႈ။ တေႃႇထိုင်တေႃႈလဵဝ်ၼႆႉ တိုၵ်ႉမီးယူႇၶႃႈၼၼ်ႉ။ မၼ်းပူၼ်ႉမႃး ပီပွင်း 240 ပီပၢႆၶႃႈ။ ႁဝ်းၶႃႈၵေႃႈ ဢၢၼ်ႇၼပ်ႉတူၺ်း ပီ ၽေႃး သွင်ၼႆႉၼႃႇ။ ၼႆႉၵေႃႈ ပဵၼ်လွင်ႈဝႃႈ ပႅၵ်ႇတႄႉ ပႅၵ်ႇတႄႉတႄႉၶႃႈၼႃႇ။ ၶၼ်တေႃႈၼင်ႇ ဢဝ်လိၼ်ၼႂ်းၼႃးတင်းၽိူင်းၽၵ်းႁဵတ်းၼႆႉၼႃႇ ယင်းၵတ်ႉဢႃႈၼႃႇ။ မၼ်းၸဝ်ႈၵေႃႈ ပေႃးႁဵတ်း ၸဝ်ႈၵေႃႈ တႅမ်ႈၸိုဝ်ႈသႂ်ႇ တႅမ်ႈၸိုဝ်ႈဝႃႈ ဝေႇသသုဝုၼ်ႇၼၼႃႇ။ ႁဵတ်းၵေႃႈ ၵျွင်းလင်ၼၼ်ႉၵေႃႈ တၵ်ႉသမၢင်း ဢမ်ႇၸဵပ်းထႅင်ႈ ဢမ်ႇပဵၼ်ထႅင်ႈ ႁဵတ်းတေႃႇပေႃးယဝ်ႉ မီးတေႃႇတေႃႈလဵဝ်ၼႃႇ။ တီႈၼႆႈၵေႃႈ လႆႈဝႃႈပဵၼ်ပိုၼ်းဢၼ်ၼိုင်ႈ လွင်ႈႁဵတ်းဝႆႉႁၢင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႉၽီၵူႈမဵဝ်းၼႃႇ လႄႈ ပေႉၽီၵူႈမဵဝ်းမဵဝ်း မၼ်းပဵၼ်လၵ်းထၢၼ်ဢၼ်ၼိုင်ႈၼေႃႈ ဢၼ်တီႈၶႃႈပၼ်မိူဝ်းၵႂႃႇၼႆႉ။ ယဝ်ႉၵေႃႈ ပေႃးၵူၼ်းယူႇဢမ်ႇလီၼႃႇ ၵူၼ်းဢၼ်ယူႇဢမ်ႇလီ မၼ်းမီးဝူတ်ႈမီးဝဵၼ်းႁႃႉ မၼ်းပဵၼ် လၢၵ်ႇလၢၵ်ႇလၢႆးလၢႆး ၸိူင်ႉႁိုဝ် ပေႃးဢမ်ႇႁူႉတီႈပွင်ႇ ၸိူင်ႉၼၼ်ၵႃႈ ဝႆႈၸဝ်ႈပႃးၼႆႉ ႁဵတ်းၵေႃႈ ဢဝ်ၼမ်ႉၼႆႉလူႇၶႃႈၼႃႇ၊ ဢဝ်ၼမ်ႉၼႆႉလူႇ ႁဵတ်းၵေႃႈ လွတ်ႈၼမေႃးတသ်သ သၢမ်ၵမ်းၼႃႇ၊ လွတ်ႈၼမေႃးတသ်သ သၢမ်ၵမ်း။ ယဝ်ႉၵေႃႈ ၵႃႇထႃႇမီးၼၼ်ႉၼႆႉ ၵႃႇထႃႇၵေႃႈ မီးတႃႇသွင်ၼႃႈၼႃႇ၊ မီးတႃႇသွင်ၼႃႈ။ ႁေႃးမူတ်းမူတ်းဢႃႉ၊ ႁေႃးၼိုင်ႈပႅၼ်ႇၵေႃႈလႆႈ၊ ႁေႃးသၢမ်ပႅၼ်ႇၵေႃႈလႆႈ၊ ၸဵတ်းပႅၼ်ႇၵေႃႈလႆႈ၊ ၵဝ်ႈပႅၼ်ႇၵေႃႈလႆႈ။ ပေႃးႁေႃးယဝ်ႉၼႆ ႁႂ်ႈသႃႇထု သႃႇထု ႁဵတ်းၵေႃႈ ယွၼ်းဝႃႈ ႁႂ်ႈပဵၼ်ယႃလီသေၵမ်းၶႃႈၼႆ ယွၼ်းဢဝ်ၼမ်ႉၼၼ်ႉ ၶိုၼ်းမႃးၵိၼ်ၶႃႈၼႃႇ။ ၵိၼ် ပေႃးၵိၼ်ယဝ်ႉၵေႃႈ ပဵၼ်ယႃလီဢႃႉ။ ပေႃးၶႂ်ႈဢဝ်ဢၢပ်ႇၼႆၵေႃႈ ယွၼ်းဢဝ်ၼမ်ႉၼၼ်ႉၵေႃႈ သႂ်ႇၼႂ်းၼမ်ႉႁႂ်ႈဢၢပ်ႇ ႁဵတ်းၼႆၶႃႈၼႃႇ၊ ပဵၼ်ယႃလီၶႃႈ။ ဢၼ်ၼႆႉ လွင်ႈဢၼ်ၸိူဝ်းဢၼ် ပေႃႈသြႃႇဢွၵ်ႇမႃးလၢတ်ႈၼႆႉ ပေႃးဝႃႈ ၽႂ်မေႃၵႂၢမ်းထႆးၼႃႇ၊ ပေႃးၽႂ်မေႃၵႂၢမ်းထႆး ပေႃးၽႂ်ႁူႉၵႂၢမ်းထႆး ၵူတ်းၶဝ်ႈၵႂႃႇၼႂ်းယူႇထုပ်ႉၼႃႇ ၵႂႃႇတူၺ်းၼႃႇ၊ မၼ်းၶႅမ်ႉၼႃႇ၊ မၼ်းၸွႆႈႁႂ်ႈၵူၼ်းႁဝ်း ၽၢႆႇယူႇလီ ယူႇလီယဝ်ႉၵေႃႈ လွတ်ႈၽေးၼႃႇ။ ၼႆႉ ၸဝ်ႈၼႆႉ မိူဝ်ႈၵႆႈ တေဢဝ်တဵၼ်းၼႄၼႆႉ ပေႃးလိုမ်းဢဝ်ၼေႃႈ။ ၶိင်ႇပေႃးလႆႈၸူဝ်ႈမွင်းဢဝ် ၼၼ်ႉၼႃႇ တဵၼ်းၼႆႉ တဵၼ်းပႃႇရမီႇ 10 ပႃး လႄႈ တဵၼ်းပႃႇရမီႇ 10 ပႃး တင်းပဵၼ် တဵၼ်းပဵတ်ႉၸေး 24 ၶႃႈၼႆႉ တဵၼ်းပဵတ်ႉၸေး 24 တဵၼ်းပႃႇရမီႇ 10 ပႃး ဢၼ်ၼႆႉၶႃႈၼေႃႈ။ ပေႃးမီးပီႈၼွင်ႉၶဝ် ပေႃးၶႂ်ႈတႆႈတဵၼ်းလူႇ သႃႇထု သႃႇထု။ ႁဵတ်းၸိူင်ႉၼႆၼႃႇ မိူဝ်ႈၵႆႈၶႃႈၵေႃႈ လႆႈလၢတ်ႈဝႆႉလွင်ႈႁိူၼ်း ၵမ်းၼႆႉၶႃႈ တေလၢတ်ႈလွင်ႈႁိူၼ်း။ ဢၼ်ၼႆႉ တူဝ်ထူပ်းၶႃႈ တူဝ်ထူပ်း။ မိူဝ်ႈၼႆႉၼႆႉ ႁဝ်းၶႃႈလႆႈဢုပ်ႇၵၼ်တင်း ၵူၼ်းတီႈဝၢၼ်ႈႁဝ်းၶႃႈၼႆႉ တီႈႁဝ်းၶႃႈယူႇၼႆႉ မၼ်းဝႃႈ မိူဝ်ႈပူၼ်ႉမႃး 20 ပီၼႆႉ မၼ်းမီးငိုၼ်းၼမ်ၼႃႇ။ ငိုၼ်းမၼ်းၼႆႉ ယွတ်ႈငိုၼ်းမၼ်းၼႆႉ မီးယူႇၼႃႇ 10 လၢၼ်ႉပၢႆပၢႆ မွၵ်ႈ 15 လၢၼ်ႉၼႆႉၼႃႇ မၼ်းမီးငိုၼ်းၼမ်ၸႃႉၼႃႇ မႃးဢုပ်ႇလုင်းသြႃႇၸိူင်ႉၼၼ်။ ၵူၺ်းၵႃႈ ငိုၼ်းမွၵ်ႈ 15 လၢၼ်ႉၼႆႉ မိူဝ်ႈၵူႈပွၵ်ႈၼႆႉ မၼ်းဢမ်ႇလႆႈယႃႉႁႃႉ မၼ်းတိုၼ်းမီးဝႆႉတႃႇသေႇၼႃႇ ဢမ်ႇလႆႈယႃႉ ဢမ်ႇလႆႈယုၵ်ႉႁင်ၼႆၵႃႈ။ တေႃႈလဵဝ်ၼႆႉ ႁဵတ်းၵၢၼ်ၼႆႉ သမ်ႉဝႃႈ ၵႂႃႇဝိူၵ်ႇမႃး ၵႂႃႇထွၼ်မႃး ၵႂႃႇၸၼ်ဢွၵ်ႇမႃး 2 လၢၼ်ႉ မႃးႁဵတ်းဢလၢင်း ၶမ်ပႅတ်ႈတင်း 2 လၢၼ်ႉ လႄႈ ၵႂႃႇထွၼ်မႃးထႅင်ႈ မႃးသႂ်ႇထႅင်ႈ 2 ပီမႃးၼႆႉ မၼ်းၵႂႃႇထွၼ်မႃးသႂ်ႇ ထွၼ်မႃးသႂ်ႇၵူၺ်းၶႃႈ။ မၼ်းမီးဢၼ်တေၵႂႃႇ ဢဝ်ၵႂႃႇသႂ်ႇယွတ်ႈ တူဝ်းၶိုၼ်ႈၼႆႉ မၼ်းမီးၼႆၶႃႈ။ မီးတႄႉ ၵႂႃႇထွၼ်မႃးၸႂ်ႉ ၵႂႃႇထွၼ်မႃးၸႂ်ႉ ၼိုင်ႈၵမ်း 2 လၢၼ်ႉ ၼိုင်ႈၵမ်းၵႃႈႁိုဝ်ၵေႃႈ ထွၼ်မႃးႁဵတ်းဢလၢင်းတိၵ်းတိၵ်း ႁဵတ်းသင်လႄႈပဵၼ်ၼၼ်ၼႆၶႃႈ။ မႃးလၢတ်ႈၼႄလုင်းသြႃႇ။ ၵမ်းၼႆႉ လုင်းသြႃႇ တူၺ်းပၼ်ၵျူဝ်ႇမၼ်းႁေ ယဝ်ႉၵေႃႈ ဢုပ်ႇလွင်ႈႁိူၼ်းလွင်ႈယေးၶႃႈ ဢုပ်ႇလွင်ႈႁိူၼ်းလွင်ႈယေး။ ၵမ်းၼႆႉ ဢုပ်ႇၵႂႃႇဢုပ်ႇမႃး မၼ်းဝႃႈ ဢၼ်ၶႃႈလႆႈႁဵတ်းၼႆႉ မီးသွင်မဵဝ်းၵူၺ်းၼႆၶႃႈဝႃႈ။ ၵွပ်ႈပိူဝ်ႈ မိူဝ်ႈပူၼ်ႉမႃး 2 ပီၼႆႉ ၼမ်ႉထူမ်ႈၶႃႈဢေႃႈ ၼမ်ႉထူမ်ႈ။ ၶႃႈၵေႃႈဝႃႈ ႁိူၼ်းၶႃႈၼႆႉ ၼမ်ႉထူမ်ႈတိၵ်းတိၵ်း ၶႃႈၵေႃႇပိုၼ်ႉၶိုၼ်ႈထႅင်ႈၶႃႈ ၼႆဝႃႈ။ ပေႃးလုင်းသြႃႇသမ်ႉထၢမ်ဝႃႈ သူၵေႃႇတီႈလႂ်လၢႆလၢႆလႃႇ။ ၶႃႈၵေႃႇႁိမ်းသွင်ႇၾႆးတီႈၼိုင်ႈ သုင်ၶိုၼ်ႈ၊ ၶႃႈၵေႃႇတီႈထၢင်ၽၢႆလူင်တီႈၼိုင်ႈ သုင်ၶိုၼ်ႈ။ ၵွပ်ႈဝႃႈ ပေႃးၼမ်ႉထူမ်ႈၼႆႉ ႁုင်ၵိၼ်ႁုင်ယမ်ႉၵေႃႈဢမ်ႇလႆႈ၊ ၼႂ်းသွင်ႇၾႆးၼၼ်ႉ ၼမ်ႉထူမ်ႈမူတ်း။ တီႈထၢင်ၽၢႆလူင်သမ်ႉ လူဝ်ႇၶဝ်ႈႁွင်ႈၼမ်ႉၵေႃႈဢမ်ႇလႆႈၶႃႈ လုင်းသြႃႇ။ ပေႃးၼမ်ႉထူမ်ႈၼႆႉ ၶၼ်ၸႂ်ၼႃႇ။ ပေႃးၼမ်ႉထူမ်ႈ 7-8 ဝၼ်းၼႆႉ ဢလူဝ်း လႆႈၵႂႃႇၸႂ်ႉတၢင်ႇတီႈၶႃႈ။ ၵႃႈႁိူၼ်းၼႆႉ ဢမ်ႇၸၢင်ႈၸႂ်ႉၶႃႈ၊ သွင်ႇၾႆးၵေႃႈဢမ်ႇၸၢင်ႈၸႂ်ႉ၊ ထၢင်ၽၢႆၵေႃႈဢမ်ႇၸၢင်ႈၸႂ်ႉ။ ၶႃႈၵေႃႈဢဝ်ၵေႃႇဢုတ်ႇၶိုၼ်ႈသုင်သုင်ၶႃႈ သွင်တီႈၼႆႉၼႃႇ။ ပေႃးသြႃႇမိူင်းလီၵေႃႈဝႃႈ ၼၼ်ႉလႄႈ တီႈၽိတ်းမၼ်း တီႈသူသုမ်းမႃး သုမ်းမႃး ၶၢဝ်းတၢင်း 2 ပီၼႆႉ ၽိတ်းသွင်တီႈၼႆႉၶႃႈၼႃႇ။ မၼ်းၵေႃႈဝႃႈ ၸႂ်ႈတႄႉ ၸႂ်ႈတႄႉ။ ပေႃးၼၼ်တႄႉ ၶႃႈၼႆႉ ၶၢဝ်းတၢင်း 2 ပီမႃးၼႆႉ ၸရၢင်းငိုၼ်းၶႃႈၼႆႉ လူမ်ႇလူင်း လူမ်ႇလူင်း ယွမ်းလူင်း ယွမ်းလူင်း ယွမ်းလူင်းၵူၺ်း။ ယွတ်ႈမၼ်းဢမ်ႇမီးဢၼ်ၶိုၼ်ႈၶႃႈ။ ၶႃႈၵႂႃႇထွၼ်ဢဝ်မႃး ၼိုင်ႈၵမ်း 2 လၢၼ်ႉၵေႃႈ ႁဵတ်းဢၼ်ၼၼ်ႉ ႁဵတ်းဢၼ်ၼႆႉ သိုဝ်ႉဢၼ်ၼၼ်ႉ သိုဝ်ႉဢၼ်ၼႆႉ သဵင်ႈလူင်း သဵင်ႈလူင်းၶႃႈၼႆႉ ၼႆဝႃႈ မၼ်းလၢတ်ႈၼႆ။ ဢၼ်ၼႆႉၶႃႈ တီႈၶႃႈမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ ၵွပ်ႈဝႃႈ ၶႃႈလၢတ်ႈလွင်ႈႁိူၼ်းဝႃႈ ပိုၼ်ႉႁိူၼ်းၼႆႉ မၼ်းလူဝ်ႇပဵင်းၵၼ်လီလီၶႃႈ။ ပေႃးဝႃႈ ၼႂ်းႁိူၼ်းၼႆႉ ပေႃးထၢင်ၽၢႆသုင်ပေႃးၼႆ ၸွင်ႇႁၼ်ၶႃႈၼႆႉ သုမ်းတိၵ်းတိၵ်းၶႃႈ။ ၽၢၼ်လူင်း ၽၢၼ်လူင်းတိၵ်းတိၵ်း ဝႃႈထၢင်ၽၢႆသုင်ၼႃႇ။ ပေႃးသွင်ႇၾႆးသုင်ၵေႃႈ ၽၢၼ်လူင်း ၽၢၼ်လူင်းဢႃႉ ၸွင်ႇႁၼ်ၼႆၶႃႈ။ ဢၼ်ၼႆႉပဵၼ်လွင်ႈတႄႉမၼ်းၼႃႇ ၵိူတ်ႇၶိုၼ်ႈတေႃႈလဵဝ်ၼႆႉ ပဵၼ်တႄႉၼႃႇ။ ပေႃးၼၼ်ၵေႃႈ ၶႃႈႁဝ်းယူႇတီႈၼႆႈ လၢတ်ႈမိူဝ်းၼႂ်းမိူင်းတႆးႁဝ်းၶႃႈ ၸိူဝ်းထွမ်ႇငိၼ်းယူႇၼႂ်းမိူင်းတႆး တူၺ်းႁိူၼ်းၽႂ်ႁိူၼ်းမၼ်းၶႃႈၼေႃႈ။ တူၺ်းႁိူၼ်းၽႂ်ႁိူၼ်းမၼ်း တူၺ်းဢဝ်ႁင်းၵူၺ်းၸဝ်ႈၵဝ်ႇၼၼ်ႉလႄႈ။ ပေႃးဝႃႈပိုၼ်ႉႁိူၼ်းၼႆႉ တေလႆႈပဵင်းၵၼ်မူတ်းမူတ်း ဢဝ်ၼမ်ႉမႃးထွၵ်ႇတူၺ်း ၸိူင်ႉၶႃႈလၢတ်ႈၵႂၢမ်းဝႃႈၼၼ်ႉ ဢဝ်ၼမ်ႉမႃးထွၵ်ႇတူၺ်း။ ပေႃးဝႃႈပိုၼ်ႉႁိူၼ်းႁဝ်းပဵင်းလီၼႃႇ ဢဝ်ၼမ်ႉမႃးထွၵ်ႇတူၺ်းလူး လႆၵႂႃႇတၢင်းလႂ် ဢထိပ်ႉပႄႇ။ သင်ဝႃႈထွၵ်ႇၼႂ်းၵၢင်ႁိူၼ်းၼႆႉ ၼမ်ႉၼႆႉလုၵ်ႉတၢင်းလင်ႁိူၼ်းၼႆႉ လႆၵႂႃႇတၢင်းၼႃႈႁိူၼ်း ပေႃးၼႆၸိုင် ငိုၼ်းတေဢွၵ်ႇတႄႉတႄႉ ႁိူၼ်းလင်ၼၼ်ႉၼႃႇ ငိုၼ်းတေဢွၵ်ႇတႄႉတႄႉ။ ပေႃးဝႃႈထွၵ်ႇႁႂ်ႈလႆႈၼမ်ႉၼႆႉ ထွၵ်ႇတၢင်းၼႃႈႁိူၼ်း ႁႂ်ႈလႆၵႂႃႇတၢင်းလင်ႁိူၼ်း လႆၵႂႃႇလူင်းထၢင်ၽၢႆလူင် လႆၵႂႃႇလူင်းသွင်ႇၾႆး ပေႃးၼႆတႄႉ မီးၶိုၼ်ႈ မီးၶိုၼ်ႈတႄႉ ပဵၼ်ၵူၼ်းမီး ပဵၼ်သထေးၼၼ်ႉၼေႃႈ။ ႁိူၼ်းၸိူင်ႉၼၼ်ၶႃႈ။ ၶႅမ်ႉလႅပ်ႈဝႃႈၼေႃႈ 1 ၸူဝ်ႈမူင်းတဵမ်ယဝ်ႉၶႃႈ။ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈ မိူဝ်ႈၼႆႉၵၼ်ၼၼ်ႉၵွၼ်ႇ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇၶႃႈဢေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်ႉယၢၼ်ၵၢင်ႉ ႁႂ်ႈဢႃႇယုယိုၼ်းယၢဝ်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။